ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ၼတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ၵွၼ်ႇတၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်ႉ ပွႆႇဢဝ်ဝႆႉတူဝ်ႁဝ်းသိုဝ်ႈသိုဝ်ႈ ဢီႇဝီႇၶဵင်ႇ ဢီႇဝီႇယၢၼ်း ပေႃးၶဵင်ႇၵူၼ်းတီႈၼႃႇၼႆ မၼ်းၸၢင်ႈၵၼ်ႈၸၢင်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းၵူၼ်းတီႈၼႃႇၼႆ ၸၢင်ႈၶႂ်ႈလပ်းငဝ်ႁေႃၼွၼ်း။ ပေႃးဢဝ်လွင်ႈတၢင်းယွၼ်ႇယၢၼ်းၼမ်ၼႃႇၼႆၵေႃႈ မၼ်းတေပဵၼ်သမႃႇထိၼမ်ၼႃႇၵႂႃႇ။ ပေႃးႁဝ်းဢဝ်လွင်ႈၶဵင်ႇၼမ်ၼႃႇၵႂႃႇၼႆၵေႃႈ မၼ်းတေပဵၼ်သတိၼမ်ၼႃႇ။ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းၺၢၼ်ႇပိင်ႇၺႃႇ။ ယႃႇပေၶဵင်ႈၼႃႇ ယႃႇပေယၢၼ်ၼႃႇ ဝႃႈၼၼ်။ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈဢႃႈ။ ပေႃးတူဝ်ႁဝ်းယွၼ်ႇယၢၼ်ၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်ဢႃႈ။ ၸင်ႇဝႃႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်ပူၼ်ႉ ဢဝ်သၢင်ႇထုၵ်ႇဝႃႈ။ ပေႃးယဝ်ႉၼႆ ႁဝ်းလၢတ်ႈႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိဝ်ႈတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႆ ၼႆတီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈၼႆ။ ၸွင်ႇဝႃႈမၼ်းႁၼ်ငၢႆႈႁၼ်ၽႂ်းၼႃႇၼႆ တီႈဢၼ်လူမ်းထူၺ်ႈၸႂ်ၼႆႉၼႃႇ ဢဝ်တင်ႈတႄႇႁဝ်းၵိူတ်ႇမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ တင်ႈတႄႇမႃး တႄႇပတိသၼ်ႇထေႇ ယူႇၼႂ်းတွင်ႉမႄႈၼႆႉၵေႃႈ မၼ်းတိုၼ်းတူင်ႉၼိုင်မႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်။ ၶႅၼ်းလိူဝ်ႁဝ်းတေၵႂႃႇဝူၼ်ႉတၢင်ႇၸိူဝ်ႉတၢင်ႇလွင်ႈ ဢမ်ႇၸႂ်ႈဝႃႈတူၺ်းလူမ်းထူၺ်ႈၸႂ် တေႃႇထိုင်ပေႃးသုတ်း ဢမ်ႇၸႂ်ႈ။ တူၺ်းယဝ်ႉၵေႃႈ ႁႂ်ႈႁဝ်းမီးပိင်ႇၺႃႇၺၢၼ်ႇ ဝူၼ်ႉထတ်းတူၺ်းသၽႃႇဝပိူင်တႄႉ တီႈမၼ်းပဵၼ်ယူႇ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၶွင်ၶွင်ႁဝ်းၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႆႉၼၼ်ႉၼႃႇ ႁဝ်းၵေႃႈထၢင်ႇဝႃႈ ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈတႄႉ တူဝ်ႁဝ်းဢၼ်ဝႃႈၼၼ်ႉ။ ၸင်ႇဝႃႈ ဢၼ်မၼ်းပွင်ႇၸႅင်ႈလႅင်းသႂ်လႄႈ ႁၼ်ငၢႆႈၼႃႇၼၼ်ႉ ယႃႇပေၵႂႃႇဝူၼ်ႉတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ။ ၵွပ်ႈပိူဝ်ႈတၢင်ႇၸိူဝ်ႉတၢင်ႇလွင်ႈၼႆႉ ဢၼ်ႁဝ်းလႆႈၵႆႉလႄႇထွမ်ႇလႆႈယိၼ်းမႃးၼႆႉၵေႃႈ တီႈၶုၼ်ၶမ်းၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈ လွင်ႈသဵတ်ႈၸႃႇတြႃးၼၼ်ႉ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃးမၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃးမၵ်ႉၵေႃး ဢၼ်ၼၼ်ႉ ၵိူတ်ႇၶိုၼ်ႈမႃးၼႆႉၵေႃႈပဵၼ်တုၵ်ႉၶ ထဝ်ႈမႃးၼႆႉၵေႃႈပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ်မႃးၼႆႉၵေႃႈပဵၼ်တုၵ်ႉၶ တၢႆၼႆႉၵေႃႈပဵၼ်တုၵ်ႉၶ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းသိူဝ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆၼႆႉၵေႃႈပဵၼ်တုၵ်ႉၶ သမ်ႉလႆႈယူႇၸမ်မီးမွင်း ၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉပေႃးမၵ်ႉပေႃးသိူဝ်ႈၼႆႉၵေႃႈပဵၼ်တုၵ်ႉၶ။ ဢၼ်ႁဝ်းထွမ်ႇၼၼ်ႉၼႆႉၵေႃႈ ယုမ်ႇယမ်ဝႃႈ ထွမ်ႇတၢင်းသၢႆႉ မၼ်းတေဢွၵ်ႇတၢင်းၶႂႃၼၼ်ႉၼႃႇ။ ၵွပ်ႈပိူဝ်ႈ ၵိူတ်ႇပဵၼ်တုၵ်ႉၶမႃးၼၼ်ႉ ႁဝ်းဢမ်ႇပေႃးၶႂ်ႈယုမ်ႇ။ ဢၼ်ႁဝ်းမီး ယၢမ်ႈမီးလုၵ်ႈလႄႈသင် ယၢမ်ႈမီးလၢၼ်လႄႈသင် ယၢမ်ႈမီးလႅၼ်လႄႈသင် ပေႃးႁဝ်းဢမ်ႇပႆႇယၢမ်ႈမီးလုၵ်ႈၼႆႉ ႁဝ်းမုင်ႈမွင်းႁႂ်ႈၵိူတ်ႇဝႆးဝႆးၼၼ်ႉၼႃႇ။ မၢင်ပွၵ်ႈမၢင်ၽဝ်ႇ ၶႂ်ႈႁူႉဝႃႈမၼ်းပဵၼ်ၽူႈယိင်းဢႃႈ ၽူႈၸၢႆးဢႃႈၼႆ ပိူၼ်ႈၵေႃႈၵူတ်ႇလႆႈၼႃႇ။ ယင်းပႆႇဢွၵ်ႇမႃးတိူဝ်ႉ ဢေႃႈ မၼ်းတေပဵၼ်ၵူၼ်းၸၢႆးဝႃႈ ဢေႃႈ မၼ်းတေပဵၼ်ၵူၼ်းယိင်းဝႃႈၼႆ ႁဝ်းပေႃးႁူမ်ၸူမ်းႁပ်ႉတွၼ်ႈဝႆႉယူႇၼၼ်ႉ ႁဝ်းဢမ်ႇပႆႇၶုၵ်းၸႂ်လႆႈဝႃႈ ဢေႃႈ လွင်ႈတၢင်းၵိူတ်ႇၼႆႉပဵၼ်တုၵ်ႉၶၼေႃႈၼႆ။ ၵမ်းၼၼ်ႉၼၼ်ႉ တၢၼ်ႇႁဝ်းတေပွင်ႇၸႅင်ႈလႅင်းသႂ် မိူၼ်ၼင်ႇ ၶုၼ်ၶမ်းၽြႃးပဵၼ်ၸဝ်ႈႁေႃးဝႆႉၼႆႉ တေလႆႈဝႃႈ မၼ်းပွင်ႇၸႂ်ယၢပ်ႇ တၢၼ်ႇႁဝ်းတေယွမ်းႁပ်ႉလႆႈၼၼ်ႉ တၢၼ်ႇႁဝ်းတေမီးယင်းသမေႇၵတြႃးဝႃႈ ဢေႃႈ ၵိူတ်ႇၼႆႉပဵၼ်တုၵ်ႉၶ ဝႃႈတၢၼ်ႇၼႆႉ ဢၼ်ၵဝ်ၵိူတ်ႇယူႇၼႂ်းတွင်ႉမႄႈ ၶၢဝ်းတၢင်းႁူဝ် 9 လိူၼ် 10 လိူၼ်ၼႆႉ မၼ်းတေၶၢၼ်ၸႂ်ၵိူဝ်ၼေႃႈ ယူႇၼႂ်းတွင်ႉၼႆႉ ဢမ်ႇၸၢင်ႈဢုပ်ႇၸၢင်ႈလၢတ်ႈ လုၵ်ႈႁဝ်းၵေႃႈပဵၼ်ၼၼ်ၼႃႇ ႁဝ်းၵေႃႈသမ်ႉပဵၼ်ၼၼ်ၼင်ႇၵဝ်ႇ ႁဝ်းၵေႃႈၵိူတ်ႇမႃးၼႂ်းတွင်ႉၼင်ႇၵဝ်ႇၼႃႇ။ တၢၼ်ႇႁဝ်းတေမီးတႃသင်ႇဝေႇၵတြႃးဝႃႈ လွင်ႈတၢင်းၵိူတ်ႇၼႆႉပဵၼ်တုၵ်ႉၶ မၼ်းဢမ်ႇၸႂ်ႈယူႇဝၼ်းသွင်ဝၼ်းၼေႃႈ။ ၸႂ်ႉၶၢဝ်းယၢမ်းပဵၼ် 9 လိူၼ် 10 လိူၼ်ၼႃႇ။ ၸင်ႇဝႃႈႁဝ်းမႃးၼင်ႈၵၢၼ်တြႃးလႄႈ 2 ၸူဝ်ႈမူင်းၼႆႉ မၼ်းလႆႈဝႃႈမၼ်းတုၵ်ႉၶ မၼ်းပဵၼ်ဢၼ်လဵၵ်ႉၵႄႇဝၢင်းတႄႉတႄႉ။ ပေႃးမႃးဝူၼ်ႉၶုၵ်းၸႂ်လႆႈ မိူၼ်ႁဝ်းယူႇၼႂ်းတွင်ႉ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ ဝူၼ်ႉတူၺ်းလီလီ ၼွၼ်းၶူတ်ႉၶူၺ်ႇဝႆႉၼႆႉ မၼ်းတေၶၢၼ်ၸႂ်မွၵ်ႈၵႃႈႁိုဝ်။ မႄႈပေႃးၵိၼ်မႆႈပူၼ်ႉတီႈလႂ်သင် ပေႃးၵိၼ်ၽဵတ်းပူၼ်ႉတီႈလႂ်သင် ပေႃးၵိၼ်ၶွင်ၼၵ်းပူၼ်ႉတီႈလႂ်သင် ပေႃးဝႅၵ်ႇၼၵ်းယူႇၼၼ်ႉလႂ်သင်ၼႆႉ ဢၼ်လုၵ်ႈယူႇၼႂ်းတွင်ႉၼႆႉ ၶၢၼ်ၸႂ်ၼႃႇဝႃႈ။ ၸွင်ႇဝႃႈပိူၼ်ႈႁၢမ်ႈၼၼ်ႉၼႃႇ ယႃႇပေၵိၼ်ၽဵတ်းပူၼ်ႉၼႃႇ ယႃႇပေၵိၼ်ဢၼ်မႆႈပူၼ်ႉၼႃႇ ယႃႇပေယုင်ႈၼၵ်းၼႃႇ။ ၵွပ်ႈပိူဝ်ႈၼၼ် မၼ်းၵႂႃႇတုမ်ႉတိူဝ်ႉလုၵ်ႈဢွၼ်ႇဢၼ်ယူႇၼႂ်းတွင်ႉၼၼ်ႉဝႃႈ။ ပေႃးၵိၼ်ဢၼ်သႅပ်ႇဢၼ်မႆႈၼႆႉ ၼႂ်းတူဝ်ၼႂ်းၶိင်းၶဝ်ၼႆႉ သႅပ်ႇၵႂႃႇမူတ်းမူတ်းဝႃႈ။ တေႃႈတႄႉ ၼွၼ်းၶူတ်ႉၶူၺ်ႇဝႆႉၵၼ်ၼႃႇ မၼ်းၵႂႃႇတုမ်ႉတိူဝ်ႉသႂ်ႇၶဝ်ဢၼ်ၼၼ်ႉ။ ၸင်ႇဝႃႈ ပိူၼ်ႈႁၢမ်ႈၵိၼ်ၼၼ်ႉၼႃႇ ပဵၼ်လဝ်ႈႁႃႉ ပဵၼ်ပီႇယႃႇႁႃႉ ပဵၼ်ၶွင်ဢၼ်မႆႈဢၼ်ႁွၼ်ႉဢၼ်သႅပ်ႇႁႃႉၼႆႉ ပေႃးမၼ်းၵိၼ်ၶဝ်ႈၵႂႃႇၼႂ်းတွင်ႉၼၼ်ႉၼႆႉ မၼ်းၵႂႃႇတုမ်ႉတိူဝ်ႉလုၵ်ႈဢၼ်မီးၼႂ်းတွင်ႉဝႃႈ တၢင်းမႆႈတၢင်းသႅပ်ႇၼၼ်ႉ ပဵၼ်ၼၼ်ဝႃႈ ပိူၼ်ႈၸင်ႇလႆႈဝႃႈ ႁၢမ်ႈယႃႇပေၵိၼ်ၼၼ်ႉဝႃႈၼၼ်။ ပေႃးႁဝ်းယုင်ႈၼၵ်းပူၼ်ႉတီႈၼႃႇၼႆၵေႃႈ သမ်ႉမိူၼ်ၼင်ႇ တုမ်ႉတိူဝ်ႉၺႃးၶဝ်ၼင်ႇၵဝ်ႇဝႃႈ။ ၶဝ်ယူႇယၢပ်ႇၼႃႇဝႃႈ။ မိူဝ်ႈၼႆႉ ယင်းၵႂႃႇတဵင်ဝႆႉလႄႈ ၵႂႃႇယဵပ်ႇၵႂႃႇတဵင်ၶဝ်ဝႆႉဝႃႈ တၢင်းယၢပ်ႇၶၢၼ်ၸႂ်ယူႇၼႂ်းတွင်ႉၼႆႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးမႃးဝူၼ်ႉထတ်းသၢင်တူၺ်းလီလီၼၼ်ႉ တၢၼ်ႇႁဝ်းတေမီးတႃသင်ႇဝေႇၵတြႃးဝႃႈ ဢေႃႈ ၵိူတ်ႇၼႆႉပဵၼ်တုၵ်ႉၶၵၼ်ၼႆႉ ႁဝ်းယင်းႁူမ်ၸူမ်းၸူမ်း မုင်ႈမွင်းႁႂ်ႈလႆႈႁၼ်ၼႃႈလုၵ်ႈ ယင်းပႆႇၵိူတ်ႇတိူဝ်းၼႆႉ ပေႃးတၢင်ႇၸိုဝ်ႈဝႆႉဢွၼ်တၢင်းဢဝ်ဝႃႈ ၸိုဝ်ႈဢၼ်လႆႈလီထွမ်ႇလီလူ ဢၼ်မၼ်းထုၵ်ႇ ဢၼ်မၼ်းၶႅမ်ႉတႃႇလုၵ်ႈဢွၼ်ႇၼၼ်ႉၼႆႉ ႁဝ်းပေႃးၵႂႃႇႁႃ ဢၼ်တီႈပိူၼ်ႈမေႃတၢင်ႇၸိုဝ်ႈ ဢၼ်မီးၸိုဝ်ႈမီးသဵင် ပဵၼ်သြႃႇပဵၼ်တၢင်ႇၼႆႉ ပဵၼ်မေႃ တူၺ်းမိုဝ်ႉတူၺ်းဝၼ်းၼႆႉ ႁဝ်းပေႃးၵႂႃႇႁႃယွၼ်းၸိုဝ်ႈဝႆႉဢဝ်ၼႃႇ။ ၸိုဝ်ႈမၼ်းၼႆႉ တေၵိူတ်ႇဝၼ်းလႂ်လီ ၶွင်ၵႃႈပၢၼ်ၽွင်းယၢမ်းလဵဝ်ၼႆႉ ပိူၼ်ႈထႃႇၵိူတ်ႇလူး။ ပေႃးၵိူတ်ႇဝၼ်းၼႆႉၼႆႉ ထွၵ်ႈပေႃႈထွၵ်ႈမႄႈၼႆႉ ပေႃးၼႂ်းၵၢၼ်လေႃးၵ ၵၢၼ်ပေႇတၢင်ႇဝႃႈ ႁဝ်းပေႃးၵႂႃႇလိူၵ်ႈဝႆႉယဝ်ႉၼႃႇ ဢၼ်ႁဝ်းတေၵိူတ်ႇသင်ႇဝေႇၵတြႃး ဢၼ်ဝႃႈၼႆႉ ပေႃးမႃးဝူၼ်ႉထတ်းၵႂႃႇထတ်းမႃးၼႆႉ မၼ်းဢမ်ႇမီးဢၼ်ၼၼ်ႉ။ မၼ်းတုၵ်ႉၶပေႃးတၢၼ်ႇၼၼ်ႉ ၶၢၼ်ၸႂ်ပေႃးတၢၼ်ႇၼၼ်ႉ ႁဝ်းယင်းဢမ်ႇပွင်ႇဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၵိူတ်ႇပဵၼ်တုၵ်ႉၶ ဢၼ်ဝႃႈၼၼ်ႉ ႁဝ်းဢမ်ႇပေႃးၶႂ်ႈယုမ်ႇ။ ထိုင်တီႈၵိူတ်ႇမႃးယဝ်ႉၼႆ တဵမ်လိူၼ်ၼႃႇ မုင်ႈမွင်းႁႂ်ႈမၼ်းတဵမ်လိူၼ်။ ပေႃးတဵမ်လိူၼ်ယဝ်ႉၼႆ လႆႈတီႈဢၢပ်ႈလိူၼ်ပၼ် တေလႆႈသႂ်ႇၸိုဝ်ႈသႂ်ႇသဵင် တေလႆႈမွၵ်ႇပီႈမွၵ်ႇၼွင်ႉ မွၵ်ႇဢူၺ်းၵေႃႉ လႆႈမႃး ၸႃႇၵလဵင်ႉလူၵၼ်ၼႆ မုင်ႈမွင်းႁႂ်ႈမၼ်းတဵမ်လိူၼ်ၼႃႇ။ ပေႃးတဵမ်လိူၼ်ယဝ်ႉၼႆ မုင်ႈမွင်း ၽိုၵ်းႁႂ်ႈမၼ်းၶွမ်ႈ ၽိုၵ်းႁႂ်ႈမၼ်းၵၢၼ်း ၽိုၵ်းႁႂ်ႈမၼ်းပႆ တေႃႇထိုင်ပေႃးယႂ်ႇမႃးၼႆ ၵႂႃႇသူင်ႇႁဵၼ်းလီႁဵၼ်းလၢႆး လႄႈသင် တၢၼ်ႇႁဝ်းတေၵိူတ်ႇသင်ႇဝေႇၵတြႃးဝႃႈ ဢေႃႈ ၵႃႈၸူဝ်ႈၵိူတ်ႇမႃးယဝ်ႉၵေႃႈ ၵႃႈၸူဝ်ႈတေယႂ်ႇၼႆႉ တေႃႇတေႃႇငၢႆႈငၢႆႈ တေႃႈၼင်ႇတီႈၶွမ်ႈၵေႃႈ ယင်းဢမ်ႇၸၢင်ႈၶွမ်ႈႁင်းၵူၺ်း။ တေႃႈတႄႉၼွၼ်းငၢႆဝႆႉ ထိုင်မိူဝ်ႈၶၢဝ်းယၢမ်းၶႂ်ႈၵိၼ်ၼႆႉ လူဝ်ႇႁႆႈလူဝ်ႇႁွင်ႉ ၵိၼ်ယဝ်ႉၵေႃႈ ၶီႈယဵဝ်ႈဢမ်ႇၸၢင်ႈၸဵတ်ႉႁင်းၵူၺ်းလူး။ ၵွပ်ႈပိူဝ်ႈမၼ်းယူႇယၢပ်ႇၼႃႇ ၼွၼ်းတဵင်ၶီႈတဵင်ယဵဝ်ႈဝႆႉၼႆႉ ၵွပ်ႈပိူဝ်ႈၼၼ် မၼ်းယူႇဢမ်ႇလႆႈ မၼ်းၸင်ႇတေႁႆႈ ပဵၼ်တုၵ်ႉၶ။ ပွင်ႇဝႃႈမၼ်းတုၵ်ႉၶၼၼ်ႉၼႃႇ မၼ်းၸင်ႇတေႁႆႈ။ ပေႃႈမႄႈၸင်ႇတေႁူႉဝႃႈ လုၵ်ႈၶဝ်ၼႆႉ မၼ်းၶီႈမၼ်းယဵဝ်ႈၼႆၼႆႉ တေလႆႈပိၼ်ႇပၼ်ၼၼ်ႉၼႃႇ။ ပေႃးမႃးဝူၼ်ႉထတ်းသၢင်တူၺ်းတႄႉတႄႉၼႆႉ မၼ်းပေႃးပဵၼ်တြႃးယဝ်ႉ။ ပေႃးႁဝ်းမေႃဢဝ်ၼႆႉ ဢၼ်ႁဝ်းမီးလုၵ်ႈမီးလၢၼ်ၼၼ်ႉ ၵူၺ်းၵႃႈ ၵၢင်ၼမ်ၼႆႉ ဢမ်ႇပေႃးၶႂ်ႈမီးသင်ႇဝေႇၵတြႃး သမ်ႉႁူမ်ၸူမ်းၵွၼ်ႇၼႃႇ။ ဢလူဝ်း မိူဝ်ႈလႂ်လုၵ်ႈၵဝ်တေမေႃပႆ မိူဝ်ႈလႂ်လုၵ်ႈၵဝ်တေမေႃလၢတ်ႈၵႂၢမ်း မိူဝ်ႈလႂ်လုၵ်ႈၵဝ်တေမေႃႁဵၼ်းလိၵ်ႈႁဵၼ်းလၢႆး မိူဝ်ႈလႂ်လုၵ်ႈၵဝ်တေပဵၼ်ဝၢဝ်ႇပဵၼ်သၢဝ် မိူဝ်ႈလႂ်ၵဝ်တေလႆႈလုၵ်ႈၶူၺ် လုၵ်ႈပႂ်ႉ မိူဝ်ႈလႂ်ၵဝ်တေလႆႈလၢၼ်ဢွၼ်ႇ မုင်ႈမွင်းဢၼ်ၼၼ်ႉၵူၺ်း။ တႃႇမၼ်းတေၵိူတ်ႇသင်ႇဝေႇၵတြႃးဝႃႈ လွင်ႈတၢင်းၵိူတ်ႇမႃးၼႆႉၵေႃႈ ပဵၼ်တုၵ်ႉၶၶၢၼ်ၸႂ်တႄႉတႄႉ။ ၵိူတ်ႇမႃးယဝ်ႉၵေႃႈ ၵႃႈၸူဝ်ႈတေယႂ်ႇ ၵႃႈၸူဝ်ႈတေမေႃၶွမ်ႈ မေႃယၢင်ႈ မေႃၵၢၼ်း မေႃပႆ ၵႃႈၸူဝ်ႈတေမေႃဢုပ်ႇမေႃလၢတ်ႈ ၵႃႈၸူဝ်ႈတေမေႃလိၵ်ႈမေႃလၢႆး ၵႃႈၸူဝ်ႈတေပဵၼ်ယႂ်ႇ ပဵၼ်မၢဝ်ႇပဵၼ်သၢဝ်မႃးၼႆႉ ၵႃႈၸူဝ်ႈတေမီးၼႃႈႁေႃတေႃႇႁိူၼ်း ၵႃႈၸူဝ်ႈတေလႆႈပေႉတူဝ်ပေႉၶိင်းၵႂႃႇၼႆႉ ပေႃးမုင်ႈမွင်းဝႆႉၵူႈဝၼ်းဝၼ်းၼိုင်ႈ ဢၼ်ပဵၼ်ပေႃႈပဵၼ်မႄႈၼႆႉ ဢၼ်ဝႃႈတေၵိူတ်ႇသင်ႇဝေႇၵတြႃးဝႃႈ ဢမ်ႇတေႃႇတေႃႇၼေႃႈ ယူႇၼႂ်းတွင်ႉၵေႃႈ ၶၢဝ်းယၢမ်းပဵၼ် 10 လိူၼ်လုမ်းလုမ်း ဢွၵ်ႇမႃးယဝ်ႉၵေႃႈ ပေႃႈမႄႈဢမ်ႇလႆႈလပ်းလႆႈၼွၼ်းယွၼ်ႉမၼ်း ဝႃႈၵၢင်ၶမ်ႈၵၢင်ၶိုၼ်း ၶိင်ႇၼွၼ်းဢမ်ႇလႆႈၼွၼ်း ၶိင်ႇၵိၼ်ဢမ်ႇလႆႈၵိၼ်လီလီ ၶိင်ႇႁဵတ်းဢမ်ႇလႆႈႁဵတ်းလီလီ ဢေႃႈ ၶၢၼ်ၸႂ်တုၵ်ႉၶဝႃႈၼၼ်ၼႆ။ တၢၼ်ႇႁဝ်းတေမီးတႃသင်ႇဝေႇၵတြႃးၼေႃႈ ၼၼ်ႉ ပေႃးၶႂ်ႈမီး မၼ်းၵႄႇဝႆႉ ပၢၵ်ႇပုၼ်ႈၼႆႉ ၵူၼ်းတေမီး ႁဝ်းဝႃႈ ယႃႇပေဝႃႈပၢၵ်ႇၼိုင်ႈဢႃႈ 1 လၢၼ်ႉၼႆႉ ၵူၼ်းတေမီးတႃသင်ႇဝေႇၵတြႃးၼႆႉ တေမီးၵေႃႉၼိုင်ႈႁိုဝ် ၼၼ်ႉၵေႃႈ 10 လၢၼ်ႉၼႆႉ တေမီးၵေႃႉၼိုင်ႈႁိုဝ် ၼၼ်ႉၵေႃႈ ပၢၵ်ႇလၢၼ်ႉ ႁဵင်လၢၼ်ႉ တေမီးၵေႃႉၼိုင်ႈႁိုဝ် ယုမ်ႇယမ်ဝႃႈမၼ်းမီးၼၼ်ႉၼႃႇ။ ပေႃးမႃးတူၺ်းၼႆႉ တႃႇမၼ်းတေၵိူတ်ႇသင်ႇဝေႇၵတြႃး ဢိမ်ႇဝိူဝ်ႇၸၢၼ်ႈ လွင်ႈတၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ် ပဵၼ်တၢၼ်ႇၼႆႉတၢၼ်ႇလိူဝ် ဢၼ်ဝႃႈၼၼ်ႉ မၼ်းပေႃးမီးၼၼ်ႉၼႃႇ။ ၵေႃႈၼႆ ထိုင်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ထဝ်ႈဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈ 70 80 ၵွႆႈထဝ်ႈ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၵေႃႈ ပေႃးထဝ်ႈ ထဝ်ႈလိူၼ်ၵူၼ်းယူႇၼႂ်းတွင်ႉၼၼ်ႉၼႃႇ ၼၼ်ႉပဵၼ်ႁွင်ႉဝႃႈ ၸရႃႇတုၵ်ႉၶႃႇ။ ထဝ်ႈၼႆႉၵေႃႈ ပဵၼ်တုၵ်ႉၶ။ တုၵ်ႉၶၸိူင်ႉႁိုဝ်ၼႆ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၶွမ်ႈၵေႃႈဢမ်ႇၸၢင်ႈၶွမ်ႈ၊ ပေႃးၶွမ်ႈယဝ်ႉၼႆ ႁႂ်ႈလူဝ်ႇၽိုၵ်းၵၢၼ်း၊ ပေႃးၵၢၼ်းယဝ်ႉ လူဝ်ႇၽိုၵ်းပႆ၊ ပေႃးၽိုၵ်းပႆယဝ်ႉ လူဝ်ႇၽိုၵ်းဢုပ်ႇ၊ ပေႃးဢုပ်ႇယဝ်ႉၼႆ ပေႃးယႂ်ႇမႃး သမ်ႉလူဝ်ႇႁဵၼ်းလိၵ်ႈႁဵၼ်းလၢႆး၊ ထိုင်တီႈတဵမ်ထူၼ်ႈမႃးယဝ်ႉ သမ်ႉလူဝ်ႇတႄႇၼႃႈႁေႃတေႃႇႁိူၼ်း။ လုၵ်ႈဢွၼ်ႇၵေႃႈ တုၵ်ႉၶမိူၼ်ၼင်ႇပဵၼ်လုၵ်ႈဢွၼ်ႇၼႃႇ၊ လဵၵ်ႉလဵၵ်ႉၵေႃႈ တုၵ်ႉၶမိူၼ်ၼင်ႇလဵၵ်ႉလဵၵ်ႉ၊ ပဵၼ်မၢဝ်ႇပဵၼ်သၢဝ်ၼႆၵေႃႈ တုၵ်ႉၶမိူၼ်ၼင်ႇမၢဝ်ႇသၢဝ်၊ တႄႇၼႃႈႁေႃတေႃႇႁိူၼ်းမႃးၼႆၵေႃႈ တုၵ်ႉၶမိူၼ်ၼင်ႇတႄႇၼႃႈႁေႃတေႃႇႁိူၼ်းၼႃႇ။ ထိုင်တီႈပဵၼ်ပူႇပဵၼ်ၼၢႆးမႃးယဝ်ႉၼႆၵေႃႈ တုၵ်ႉၶမိူၼ်ၼင်ႇဢၼ်ပဵၼ်ပူႇပဵၼ်ၼၢႆးဢႃႈ၊ လဵင်ႉလုၵ်ႈဢႃႈ သမ်ႉလဵင်ႉလၢၼ်ၼႃႇ ၼၼ်ႉလႄႈ လဵင်ႉလၢၼ်ဢႃႈ သမ်ႉလဵင်ႉလႅၼ်ၼႃႇ။ ၸင်ႇဝႃႈ ၵၢၼ်ႁေႃၵၢၼ်ႁိူၼ်း ဢၼ်ဝႃႈၼၼ်ႉ မၼ်းသုတ်းတီႈပွၵ်ႈ၊ ထၢင်ႇဝႃႈတေပူၼ်ႉၵေႃႈ ဢမ်ႇပူၼ်ႉတီႈပွၵ်ႈ။ ၵၢၼ်တၢင်းလီ ဢၼ်ဝႃႈၼႆႉ မိူဝ်ႈလႂ်လႆႈလုၵ်ႈၵဝ် ပေႉတူဝ်မႃးၵွၼ်ႇၵႂႃႇ ၵဝ်ၵွႆႈႁႃ။ ထိုင်တီႈပေႉတူဝ်မႃး မီးလုၵ်ႈမီးလၢင်းမႃးၼႆႉ ႁၢမ်ႈလူဝ်ႇလႆႈတူၺ်းလၢၼ်ၼၼ်ႉၼႃႇ။ ပေႃးတူၺ်းလၢၼ်ယဝ်ႉ သမ်ႉလႆႈတူၺ်းလႅၼ်ၼၼ်ႉၼႃႇ။ မၼ်းမီးမိူဝ်ႈတူဝ်ႈမိူဝ်ႈတၼ်းၼႆႉ ပွၵ်ႈဢႃႈ ၵၢၼ်တၢင်းလီ ဢၼ်ဝႃႈ ၵၢၼ်ဢၼ်ႁဝ်းထုၵ်ႇလီႁဵတ်း ပုၼ်ႈတႃႇသုၼ်ႇတူဝ်ၶွင်ႁဝ်းၼႆႉ မၼ်းမီးဢႃႈ။ တၢႆၵေႃႈ တေတၢႆၵႂႃႇ လွၵ်းလွၵ်းလၢႆလၢႆၼႆႉ။ ထိုင်တီႈဢႃႇယုဢသၢၵ်ႈႁဝ်း ထဝ်ႈၵႄႇမႃး သမ်ႉမႃးႁႃတြႃးၼႆႉ မၼ်းတၼ်းပိူၼ်ႈဢႃႈ။ မီးႁူၵေႃႈၼူၵ်ႇ၊ မီးတႃၵေႃႈမူဝ်း၊ မီးၶဵဝ်ႈၵေႃႈဝၢင်ႈ၊ မီးၼိူဝ်ႉမီးၼင်ၵေႃႈႁဵဝ်ႇ၊ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ၊ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ ငၢႆႈငၢႆႈၼႃႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃး တေၶုၵ်းၸႂ်လႆႈတြႃး တေမႃးႁဵတ်းတြႃး ဢၼ်ဝႃႈၼႆႉၵေႃႈ ၶႂ်ႈၵႆပႅတ်ႈယဝ်ႉဢႃႈ၊ ဢမ်ႇၶႂ်ႈၶၢမ်ႇယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆ ၵၢၼ်ပုၼ်ႈတႃႇသုၼ်ႇတူဝ်ၼႆႉ သမ်ႉတေႁဵတ်းမိူဝ်ႈလႂ်လႃႇ။ ပေႃးပဵၼ်ၼၼ် တေတၢႆၵႂႃႇ လွၵ်းလွၵ်းလၢႆလၢႆဢႃႈ။ မၢင်ၽဝ်ႇမၢင်ၵေႃႉဝႃႈ ၵၢၼ်တြႃးဝႃႈၼၼ်ႉ မၼ်းပဵၼ်ၵၢၼ်ၵူၼ်းထဝ်ႈ မၼ်းဢမ်ႇၸႂ်ႈပဵၼ်ၵၢၼ်ၵူၼ်းၼုမ်ႇ။ ဢၼ်ၼႆႉ ႁဝ်းမႃးဝူၼ်ႉထတ်းသၢင်တူၺ်း။ ပေႃးထဝ်ႈ ဢႃႇယုဢသၢၵ်ႈႁဝ်းၼမ်မႃးယဝ်ႉၼႆၵေႃႈ ႁဝ်းတေႁဵတ်းသင်တႄႉတႄႉၵေႃႈ မိူၼ်ႁဝ်းႁဵတ်းၵၢၼ်ႁဵတ်းငၢၼ်းၼၼ်ႉၼႃႇ၊ တေႁဵတ်းတႄႉတႄႉၵေႃႈ ဢမ်ႇႁဵတ်းလႆႈ မၼ်းႁိူဝ်ႉ။ ထိုင်တီႈမႃးၼင်ႈၵၢၼ်တြႃး ပေႃးဢႃႇယု 60 70 ၶိုၼ်ႈယဝ်ႉၼႆၵေႃႈ မၼ်းလၼ်ႇၵၼ်မိူၼ်တိုၵ်ႉၼုမ်ႇ။ ပေႃးမၼ်းၼုမ်ႇၼႆႉ မၼ်းမီးလွင်ႈတၢင်းႁတ်းဢႃႈ။ ၵေႃႈလႆႈထိုင်တီႈပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်မႃး ယူႇဢမ်ႇလီ ၵိၼ်ဢမ်ႇဝၢၼ်မႃးယဝ်ႉၼႆၼႆႉ ၶႅၼ်းယၢပ်ႇဢႃႈ တေႁဵတ်းၸိူင်ႉ ပေႃးမီးလွင်ႈတၢင်းယေႃးၵႃႇ တၢင်းၸဵပ်း တၢင်းပဵၼ်မႃးၼႆႉ ၼႆႉၵေႃႈပဵၼ်တုၵ်ႉၶၼႃႇ။ ပေႃးတေမႃးႁဵတ်းတြႃးၼႆႉ ၶႅၼ်းၵႆပႅတ်ႈယဝ်ႉၼၼ်ႉ။ လူဝ်ႇပဵၼ်တြႃးယွၼ်းၼႃႇ လူဝ်ႇပဵၼ်ၵၢၼ်လီယွၼ်းၵၼ်ၼႃႇ။ ပေႃးထိုင်မိူဝ်ႈယူႇဢမ်ႇလီ ၵိၼ်ဢမ်ႇဝၢၼ် ပဵၼ်တႂ်ႈပဵၼ်ၼိူဝ်မႃးၼႆႉ လူဝ်ႇႁႃၵုသူဝ်ႇ လူဝ်ႇၵႂႃႇသူးတွင်းမုင်ႈမွင်း ႁႂ်ႈယေႃးၵႃႇႁၢႆဝႆးဝႆး ႁႂ်ႈၸဵဝ်းႁၢႆၸဵဝ်းၶႅၼ်း ႁႂ်ႈမၢၵ်ႈမီးလီပဵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် လုၵ်ႈလၢၼ်ႁႂ်ႈထွမ်ႇၵႂၢမ်းဝႃႈၵႂၢမ်းငၢႆႈၼႆႉ။ ပေႃးမၼ်းထဝ်ႈမႃး မၼ်းၵုမ်ႇၵၼ်လူဝ်ႇယွၼ်းၵၼ်ၼႃႇ မၼ်းၸၢင်ႈႁဵတ်းဢဝ်။ ၵွပ်ႈၼၼ် မိူဝ်ႈႁဝ်းယင်းပႆႇထဝ်ႈတႄႉထဝ်ႈၼႃႈ တူဝ်ၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်တႄႉတႄႉ။ ၵွပ်ႈဝႃႈ ၵၢၼ်တြႃး ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ပုၼ်ႈတႃႇႁဝ်းဢႃႈ ၵူႈၵေႃႉ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းယၢပ်ႇ ၼိုင်ႈၵေႃႉလႄႈၼိုင်ႈၵေႃႉလႄႈ ဢမ်ႇၸၢင်ႈၽိူဝ်ႇပၼ်ၵၼ်လႆႈ။ပေႃးဝႃႈမၼ်းပၼ်ၵၼ်လႆႈၼႆၸိုင် ၽြႃးပဵၼ်ၸဝ်ႈၼႆႉ ပၼ်မူတ်းယဝ်ႉဢေႃႈ။ ႁဝ်းဢမ်ႇလႆႈမႃးတုၵ်ႉၶထိုင်မိူဝ်ႈလဵဝ်ဢႃႈ၊ ၵႂႃႇၸွမ်းၽြႃးမူတ်းယဝ်ႉဢေႃႈ။ ၸဝ်ႈရႁၢၼ်းတႃႇ ပၸ်ႉၸေႇၵပုတ်ႉထႃႉၶဝ်ၵေႃႈ ၼၼ်ၼင်ႇၵဝ်ႇ ဢမ်ႇပၼ်လႆႈဝႃႈ၊ ၽႂ်ႁဵတ်းၵေႃႈ မၼ်းလႆႈဝႃႈ။ လိူဝ်သေဝႃႈ မွၵ်ႇၼႄသဵၼ်ႈတၢင်းလႄႈဝႃႈ ပေႃးႁဝ်းဢမ်ႇႁဵတ်းၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ဝႃႈၼၼ်။တေႃႈတႄႉ မွၵ်ႇၼႄသဵၼ်ႈတၢင်းလႆႈဝႃႈ ၸၢင်ႈၸွႆႈၵၼ်လႆႈဝႃႈ ပေႃးႁဝ်းပႃးၸႂ်ၶဝ်ႈၸႂ်ႁဝ်း ၸၢင်ႈတိုဝ်းၵမ်ၵေႃႈ ႁဝ်းၵေႃႈတေႁွတ်ႈၸွတ်ႇထိုင် တီႈဢၼ်ၶေႃႈသင်ႇၵႂၢမ်းသွၼ် ၶွင်ၶုၼ်ၶမ်းၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထ ရႁၼ်းတႃႇ ဢရိယႃႇၶဝ်ၸဝ်ႈ တေမႃးၸွႆႈၵၼ်ၼႆႉ မၼ်းၸွႆႈလႆႈၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ ႁဝ်းႁဵတ်းၵွပ်ႈပုၼ်ႈတႃႇႁဝ်းဢေႃႈၼၼ်ႉၵေႃႈလုၵ်ႈလၢၼ်ႁဝ်း ဢမ်ႇၸၢင်ႈႁိမ်၊ ပေႃႈမႄႈႁဝ်း ဢမ်ႇၸၢင်ႈႁိမ်၊ ပီႈၼွင်ႉႁဝ်း ဢမ်ႇၸၢင်ႈႁိမ်။ ၽႂ်ႁဵတ်းၵေႃႈ မၼ်းလႆႈ၊ ၽႂ်ယွၼ်ႉလႆႈၼမ်ၵိုဝ်ႈၵေႃႈ ပွင်ႇဝႃႈ မၼ်းလီပုၼ်ႈတႃႇတူဝ် ၵေႃႉလႂ်ၵေႃႉၼၼ်ႉ ဢမ်ႇၸၢင်ႈၽိူဝ်ႇ ဢမ်ႇၸၢင်ႈၸႅၵ်ႇ ဢမ်ႇၸၢင်ႈပၼ်၊ ယွၼ်းၵေႃႈ သူပ်းပေႃးၶီၵေႃႈ ဢမ်ႇလႆႈ။သင်ဝႃႈမၼ်းပၼ်ၵၼ်လႆႈၼႆတႄႉၵေႃႈ မိူင်းတႆး မိူင်းမၢၼ်ႈ မိူင်းထႆး မိူင်းဢၼ်ပဵၼ်ပုတ်ႉထသႃႇသၼႃႇ ႁၢမ်ႈမူတ်းယဝ်ႉ ဢမ်ႇမီးဢႃႈ။ ၵွပ်ႈပိူဝ်ႈမၼ်းပၼ်လႆႈၼၼ်ႉၼႃႇ ဢၼ်မေႃၶေႃမေႃယွၼ်းၼႆႉ ၽႂ်ၵေႃႈမေႃၶေႃမေႃယွၼ်းယူႇ။ တူၺ်းၵႃႈ ဢၼ်ႁဵတ်းၼႆႉမၼ်းၵႄႇ ဢၼ်ယွၼ်းၼႆႉမၼ်းငမ်ဢႃႈ။ ၸွင်ႇဝႃႈမၼ်းပဵၼ်လႆႈၼၼ်ႉၼႃႇ ပေႃးႁဝ်းဢမ်ႇႁဵတ်းဢဝ်ၵွပ်ႈပိူဝ်ႈၼၼ် ပေႃးပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်မႃး ပိူၼ်ႈဝႃႈ တီႈၼၼ်ႈလီ တီႈၼႆႈလီၼႆၵေႃႈ ဢွၼ်ၵႂႃႇႁဵတ်း။ မၼ်းတၼ်းယဝ်ႉၼႃႇ ပေႃးထိုင်ၶိင်ႇၶႃႈၶၢဝ်းယၢမ်း ပေႃးထဝ်ႈ ပေႃးပဵၼ်မႃးယဝ်ႉၼႆ တေႁဵတ်းၵေႃႈ ဢမ်ႇၸၢင်ႈႁဵတ်းယဝ်ႉလူး။ ၵမ်းၼႆႉ ထိုင်မိူဝ်ႈတၢႆမႃးၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဢမ်ႇႁဵတ်းဝႆႉ ဢမ်ႇၽိုၵ်းဝႆႉတုၵ်ႉၶ ဢမ်ႇၽိုၵ်းႁၼ်ၸဵပ်း ဢမ်ႇႁၼ်တုၵ်ႉၶ ဢမ်ႇၽိုၵ်းတၢႆဝႆႉဢွၼ်တၢင်းၼႆ ပေႃးတၢႆပဵၼ်မေႃတၢႆ။ ပေႃးၸမ်တေတၢႆမႃး ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈလၢၼ် ၶုၵ်းၸႂ်လႆႈႁေႃႁိူၼ်း ၶုၵ်းၸႂ်လႆႈတိူၵ်ႈႁႆႈၼႃးသူၼ်ၸိူဝ်းၼႆႉ။ ယူႇယူႇ ပေႃးဢႃႇသူပ်းၵူင်ၵႂႃႇယဝ်ႉၵေႃႈ ၶုၵ်းၸႂ်လႆႈၼႃးၼႆႉ ၵႂႃႇပဵၼ်ႁွႆပဵၼ်ပႃယူႇၸွမ်းၼႃးၼၼ်ႉၼႃႇ။ ၼၼ်ႉၵေႃႈ ၵႂႃႇပဵၼ်ၼူၵ်ႉယၢင်းယူႇၸွမ်းၼႃးၼၼ်ႉၼႃႇ။ ၶုၵ်းၸႂ်လႆႈႁိူၼ်းၼႆႉ မႃးပဵၼ်ၸွၵ်ႉႁိူၼ်းၼႃႇ။ မႃးပဵၼ်သတ်းတိရိတ်ႉသၢၼ်ႇၼႃႇ ယူႇၸွမ်းႁိူၼ်းၼၼ်ႉၼႃႇ။ ၶုၵ်းၸႂ်လႆႈလုၵ်ႈလႆႈလၢၼ်ၼႆႉ ပေႃးၵဝ်တၢႆၼႆႉ ၵဝ်တေဢမ်ႇၵႂႃႇၵိူတ်ႇတီႈၽႂ်ဢႃႈ၊ ၵဝ်တေမႃးၵိူတ်ႇတီႈသူၵူၺ်းၼႆ။ လုၵ်ႈႁဝ်း ပႆႇမီးၽူဝ်မီးမေးလႄႈလူး သမ်ႉတေၸၢင်ႈၵႂႃႇၵိူတ်ႇၸိူင်ႉႁိုဝ်ၵေႃႈ ဢမ်ႇၸၢင်ႈၵိူတ်ႇၼင်ႇၵဝ်ႇ။ ၵမ်းၼႆႉ ပေႃးႁဝ်းလဵင်ႉမႃလဵင်ႉမႅဝ်းဝႆႉတီႈႁိူၼ်းၼႆႉ ႁဝ်းၵေႃႈလၼ်ႇၶဝ်ႈတွင်ႉမႃတွင်ႉမႅဝ်းပႅတ်ႈဢႃႈ။ ၸွင်ႇဝႃႈ ပေႃးတၢႆလူၺ်ႈလွင်ႈလေႃးၽၼေႃႈ ၼၼ်ႉ ၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ ဢၼ်လႂ်သေဢမ်ႇဝႃႈ ပေႃးတၢႆယဝ်ႉၼႆၵေႃႈ ပဵၼ်သင်ဢႃႈၵႂႃႇပဵၼ်ပဵၵ်ႉတႃႇ ပေႃးမီးၸႂ်တိတ်း ၸႂ်ၸပ်း ၸႂ်ပႅၼ်ႇၼၼ်ႉလႆႈ ပေႃးတၢႆလူၺ်ႈလွင်ႈၸႂ် မေႃးႁၼႆႉ မၼ်းၵေႃႈပဵၼ်သတ်းတိရိတ်ႉသၢၼ်ႇၼႃႇ။ မေႃးႁၼၼ်ႉပဵၼ်ႁိုဝ်လႃႇ၊ ၵုသူဝ်ႇၵေႃႈဢမ်ႇၶုၵ်းၸႂ်လႆႈ ဢၵုသူဝ်ႇၵေႃႈဢမ်ႇၶုၵ်းၸႂ်လႆႈ လပ်းသိင်ႇၽိတ်းဝႆႉ မိူၼ်ၼင်ႇၵူၼ်းၶဝ်ႈထမ်ႈ ဢမ်ႇမီးၽႆး မိူၼ်ၼင်ႇလိူၼ်လပ်းလႄႈ ဢမ်ႇမီးလိူၼ်မီးလၢဝ်ၼၼ်ႉ လပ်းသိင်ႇၽိတ်းဝႃႈ။မၼ်းၶႂ်ႈၵႂႃႇတၢင်းလႂ်ၵေႃႈၵႂႃႇ ၶႂ်ႈပဵၼ်သင်ၵေႃႈပဵၼ်ၼၼ်ႉၼႃႇ။ ၸင်ႇဝႃႈ ပေႃးတၢႆလူၺ်ႈလွင်ႈမေႃးႁၼႆႉ တိုၼ်းပဵၼ်သတ်းတိရိတ်ႉသၢၼ်ႇ မၼ်းမၢႆဝႃႈ။ ပေႃးတၢႆလူၺ်ႈလွင်ႈမႃႇၼၼႆႉ သမ်ႉၵႂႃႇပဵၼ်ဢသုရၵၢႆႇ ပဵၼ်ၽူၼ်ဝႃႈ။ တၢႆလူၺ်ႈလွင်ႈမႃႇၼၼ်ႉ ပဵၼ်ႁိုဝ်ဝႃႈ။ ဢေႃႈ ၵဝ်ၵိူတ်ႇမႃး ၽဝၸႃႇပၢၼ်ၼႆႉၼႆႉ ၵုသူဝ်ႇၵဝ်ၵေႃႈ ႁဵတ်းယူႇလူး ၼႆဝႃႈ။ မၢင်ပွၵ်ႈၵေႃႈ ၶုၵ်းၸႂ်လႆႈ ဢၵုသူဝ်ႇမႃးဝႃႈၼၼ် လေႃးလေးသုၼ်ႇသၢၼ်ၵၼ်ဝႃႈ။မိူၼ်ၵူၼ်းၵႂႃႇၼွၼ်းဝတ်ႉၼွၼ်းဝႃး ၵူၼ်းၵႂႃႇယွၼ်းသိၼ်ယွၼ်းပွၼ်း တီႈဝတ်ႉတီႈဝႃးၼၼ်ႉၼႃႇ။ ပေႃးၼႂ်းဝႃႇမႃး ပေႃးဝၼ်းသိၼ်မႃး သမ်ႉၵႂႃႇယွၼ်းၼွၼ်းသိၼ် ထိုင်တီႈဢွၵ်ႇမႃး သမ်ႉၵႂႃႇႁႃပႃႁႃႁွႆ ႁႃပဵတ်းႁႃၵႆႇ လဵင်ႉဝူဝ်းလဵင်ႉၵႂၢႆး ၸိူဝ်းၼၼ်ႉ။ တၢင်းလီၵေႃႈ မၼ်းႁဵတ်းယူႇၼင်ႇၵဝ်ႇဢႃႈ။တၢင်းဢမ်ႇလီၵေႃႈ သမ်ႉႁဵတ်းၼင်ႇၵဝ်ႇဢႃႈ၊ လေႃးလႄးသုၼ်ႇသၢၼ်ၵၼ်ၼၼ်ႉ။ ပေႃးလေႃးလႄးသုၼ်ႇသၢၼ်ၵၼ်ၼၼ်ႉ သမ်ႉမီးမႃႇၼၼ်ႉၼႃႇ။ ၵၢၼ်တၢင်းလီၼႆႉ ၵဝ်ၵေႃႈႁဵတ်းဝႆႉၼမ်ယဝ်ႉဝႃႈ။ တေႃႇတေႁဵတ်းလွင်ႈတၢင်းတႃႇၼၼႆႉၼႃႇ သိၼ်တႄႉတႄႉၵေႃႈ ယင်းဢမ်ႇလႆႈပွင်ႇၸႂ်။ ပေႃးပဵၼ်ၼၼ်ၼႆႉ ပေႃးတၢႆမႃး ၵႂႃႇပဵၼ်ဢသုရၵၢႆႇ ပိၼ်ႈၽုၼ်ဝႃႈ။ ပေႃးလိူၼ်မႂ်ႇ မၼ်းၵေႃႈပဵၼ်ၶုၼ်ၽီၼၢင်းၽီၼင်ႇၵဝ်ႇ။ၶုၼ်ၽီၼၢင်းၽီ မိူင်းၽီ ပုၼ်ႉၸႂ်ႈၼႃႇ၊ ၶုၼ်ၽီၼၢင်းၽီ ၼႂ်းမိူင်းၶူဝ်းၵၢင်ၼႆႉၵူၺ်းၼင်ႇၵဝ်ႇ။ ၵေႃႈလႆႈ ပေႃးထိုင်လိူၼ်လွင်ႈမႃးၼႆႉ သမ်ႉၵႂႃႇပဵၼ် ဢၼ်သုရၵၢႆႇၼၼ်ႉၼႃႇ မၢင်ၵေႃႉမၼ်းၵေႃႈတူၵ်းၼႃးလၢႆး။ ဢၼ်ၼႆႉပိူၼ်ႈႁွင်ႉဝႃႈ တၢႆလူၺ်ႈလွင်ႈမႃႇၼဝႃႈ။ ၼႂ်းၽဝၸၢတ်ႈပၢၼ်ၼႆႉၼႆႉ ၵဝ်ၵေႃႈလႆႈယူႇမႃးၼမ်ယဝ်ႉဝႃႈ။ ၸိုဝ်ႈၵဝ်ၵေႃႈ တေဢမ်ႇတူၵ်းၼင်ႇၵဝ်ႇၵႃႈတီႈၸႃႉ ဝႃႈၼၼ်။ ၵူၺ်းၵႃႈ ၵၢၼ်ဢၼ်တၢင်းလူႇ ဢၼ်ႁဝ်းလႆႈလူႇဝႆႉၼၼ်ႉ ၽြႃးပဵၼ်ၸဝ်ႈသမ်ႉ သွၼ်ဝႆႉဝႃႈ ပေႃးႁဝ်းတေႁဵတ်းၵၢၼ်လီၼႆႉ ယႃႇပေၵႂႃႇၼဵတ်ႈဢသၢၵ်ႈသၢႆၸႂ်ပိူၼ်ႈဝႃႈ၊ ယႃႇပေဢဝ်တူဝ်ၸႂ်ပိူၼ်ႈတၢႆဝႃႈ၊ ယႃႇပေၵႂႃႇလၵ်ႉဢဝ်ၶူဝ်းၶွင်ပိူၼ်ႈဝႃႈ၊ ယႃႇပေၵႂႃႇၵူတ်ႉၽူဝ်ၵူတ်ႉမေးပိူၼ်ႈဝႃႈ၊ ယႃႇပေၵႂႃႇဝႃႈၵႂၢမ်းပႅတ်ႉၵႂၢမ်းလႅၼ်ဝႃႈ၊ ယႃႇပေၵိၼ်လဝ်ႈမဝ်းယႃႈဝႃႈ။ ၵူၺ်းၵႃႈ ၵမ်းၼင်ႇၼႆ ၵၢၼ်လူႇၵၢၼ်တၢၼ်းႁဝ်း ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ တေလႆႈဝႃႈ မၼ်းၽိတ်းသဵင်ႈသဵင်ႈဢႃႈ။ ႁဝ်းႁဵတ်းၵၢၼ်တၢင်းလူႇတၢင်းသိၼ် ဝူတ်ႈသၢင်ႇလွင်းၼႆႉ ဝူတ်ႈၸဝ်ႈၸၢင်းၼႆႉ လႄႈသင် တၢၼ်းဢၼ်လႂ်သေၵေႃႈယဝ်ႉယႃႇ။ ပႃၼႆႉ တေတၢႆယွၼ်ႉႁဝ်းလၢႆတူဝ်၊ ၵႆႇၼႆႉ တေတၢႆယွၼ်ႉႁဝ်းလၢႆတူဝ်၊ မူၼႆႉ တေတၢႆယွၼ်ႉႁဝ်းလၢႆတူဝ်၊ ဝူဝ်းၵႂၢႆးၼႆႉ တေတၢႆယွၼ်ႉႁဝ်းလၢႆတူဝ်ၵေႃႈဢမ်ႇႁူႉ။ လဝ်ႈၼႆႉ သမ်ႉတေသဵင်ႈပဵၼ်ၵႃႈႁိုဝ်၊ ပီႇယႃႇ သမ်ႉတေသဵင်ႈပဵၼ်ၵႃႈႁိုဝ်၊ ယႃႈမႃႉယႃႈၽိၼ်ႇၼႆႉ သမ်ႉတေသဵင်ႈပဵၼ်ၵႃႈႁိုဝ်ၵေႃႈဢမ်ႇႁူႉ။ လွင်ႈတၢင်းဢၼ်ႁဝ်းႁဵတ်းၼၼ်ႉၼႆႉ မၼ်းပေႃးၽိတ်းယူႇၼႃႇ၊ ႁဝ်းသမ်ႉႁဵတ်းၵၢၼ်လီ ႁဝ်းသမ်ႉၼႄၸႃႇဢသၢၵ်ႈပိူၼ်ႈ ၼႆႉပွင်ႇဝႃႈ မၼ်းဢမ်ႇလွတ်ႈလႅဝ်းၼႃႇ။ မၼ်းပဵၼ်ၽွၼ်းယဝ်ႉၼႃႇ။ ပေႃးပဵၼ်ၼၼ်ၼႆ မၼ်းတေသုၼ်သၢၼ်ၼင်ႇၵဝ်ႇဢႃႈ။ တေလႆႈဝႃႈပဵၼ်ဢၵုသူဝ်ႇသဵင်ႈသဵင်ႈၵေႃႈ သမ်ႉဢမ်ႇၸႂ်ႈဝႃႈ။ ၵုသူဝ်ႇၵေႃႈမီး ဢၵုသူဝ်ႇၵေႃႈမီးၼႆႉၼႃႇ။ ပေႃးတၢႆၵႂႃႇ ၵေႃႈပဵၼ်ဢသုရၵၢႆႇၼႆႉ ပွင်ႇဝႃႈပဵၼ်ၽွၼ်းဝႃႈ။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ ပေႃးတၢႆလူၺ်ႈလွင်ႈမႃႇၼ ၵေႃႈလႆႈႁဵတ်းတၢင်းလီတႃႇၼဝႆႉၼမ်ယဝ်ႉလူးၼႆ။ ယႃႇပေၼႅတ်ႈဝႆႉဝၢင်းၸႂ်တိူဝ်ႉဝႃႈ လွင်ႈတႃႇၼၼၼ်ႉ။ ၵေႃႈလႆႈမီးသိၼ်သီႇလတဵမ်ထူၼ်ႈယဝ်ႉလူးၼႆဝႃႈ၊ သိၼ်သီႇလၵေႃႈ ယႃႇပေၼႅတ်ႈဝႆႉဝၢင်းၸႂ်တိူဝ်ႉဝႃႈ။ ၵဝ်ၵေႃႈလႆႈမီးသမထယဝ်ႉလူး၊ ၵဝ်ၵေႃႈလႆႈတူၵ်းမၵ်ႉၽႃႇဝၼႃႇသေႇသေႇ။ မၢင်ၽဝ်ႇမၢင်ပွၵ်ႈၼႆႉ ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇ ႁဝ်းယင်းပႆႇႁူႉၼႃႇ။ ၸွင်ႇဝႃႈ ပိုင်ႈဢိင်လိူဝ်သေတႃႇၼၼႆၵေႃႈ ပဵၼ်တီႈဢၼ်ယဝ်ႉ ဝႆႉဝၢင်းၸႂ်လႆႈဝႃႈ၊ ပိုင်ႈဢိင်လိူဝ်သိၼ်သီႇလၼႆၵေႃႈ ပဵၼ်တီႈဢၼ်ဝႆႉဝၢင်းၸႂ်လႆႈဝႃႈ၊ ပိုင်ႈဢိင်လိူဝ်သေသမထၽႃႇဝၼႃႇၼႆၵေႃႈ ပဵၼ်တီႈဢၼ်ဝႆႉဝၢင်းၸႂ်လႆႈဝႃႈ။ ပေႃးမိူဝ်ႈလႂ်ႁဝ်းပႆႇမႃးႁဵတ်းၵၢၼ်ဝိပသ်သၼႃႇၼႆႉ ၵွပ်ႈပိူဝ်ႈၵၢၼ်တႃႇၼ သီႇလ သမထၼႆႉ မၼ်းပဵၼ်ၵၢၼ်ၵိုၵ်းလူင်ၵမ်ႇၽႃႇ။ သင်ဝႃႈ ပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈႁဝ်း ပႆႇပွင်ႉၵိူတ်ႇၶိုၼ်ႈမႃးၼႆၵေႃႈ မၼ်းၵေႃႈတိုၼ်းမီးဝႆႉယဝ်ႉဢႃႈ။ လွင်ႈလူႇ လွင်ႈတၢၼ်း လွင်ႈၸႃႇၵ လွင်ႈယိုၼ်ႈပၼ်ပိူၼ်ႈၼၼ်ႉ တိုၼ်းမီးဝႆႉမႃး၊ မၼ်းပဵၼ်ၶွင်ၵိုၵ်းလူင်ၵမ်ႇၽႃႇ။ ၼႂ်းသႃႇသၼႃႇၶွင်ပိူၼ်ႈၵေႃႈ မီးယူႇၼင်ႇၵဝ်ႇ။ ပိူၼ်ႈလူႇပိူၼ်ႈတၢၼ်း ဢၢၼ်ႇႁူဝ်လၢၼ်ႉ ဢၢၼ်ႇႁူဝ်သိပ်းလၢၼ်ႉ ပၢၵ်ႇလၢၼ်ႉ ႁဵင်လၢၼ်ႉ ပိူၼ်ႈယင်းလူႇတၢၼ်းၼမ်လိူဝ်ႁဝ်းၵွၼ်ႇၵေႃႈမီး။ ဢၼ်သိၼ်သီႇလသႃႇသၼႃႇပိူၼ်ႈၼႆႉၵေႃႈ ပိူၼ်ႈ တိုၼ်းဝၼ်းပိူၼ်ႈၼိူဝ်ၼမ်ႉလၢႆးၵေႃႈမီးဢႃႈ။ ဢၢၼ်ႇႁူဝ်လိူၼ်မၼ်းၸိူင်ႉၼႆၵေႃႈမီးဢႃႈ၊ ပိူၼ်ႈၸၢင်ႈၵမ်သိၼ်ၵၼ်ၼၼ်ႉ။ သႃႇသၼႃႇတၢင်ႇၸိူဝ်ႉတၢင်ႇလွင်ႈၵေႃႈမီးဝႃႈ။ သမထၼႆႉၵေႃႈ မိူၼ်ၼင်ႇပုင်ႇၼႃးၶဝ်ၼႆႉ မိူၼ်ၼင်ႇၸဝ်ႈယႃႇသေႇၶဝ် ဢၼ်ယူႇၼႂ်းထိူၼ်ႇၼႂ်းပႃႇၸိူဝ်းၼၼ်ႉၵေႃႈ ပိူၼ်ႈၵေႃႈမီးဢႃႈ၊ ပိူၼ်ႈလႆႈဢၽိၺ်ႇၺၢၼ်ႇ လႆႈၸၢၼ်ႇသမႃႇပတ်ႉ။ ႁဝ်းဝႃႈလွင်ႈတႃႇၼ ႁဝ်းလႆႈလူႇတၢၼ်းမႃးၵႃႈႁိုဝ်ၵေႃႈယဝ်ႉၼႆ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းတႅၵ်ႈၼိူင်းၵႃႈႁဝ်းဝႃႈ။ ပေႃးတေဝႃႈ ၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ တေလႆႈဝႃႈ ႁဝ်းလူႇၼႆႉ လူႇၺႃးပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈၼႃႇ ႁဝ်းယင်းပႆႇႁူႉ။ ႁဝ်းလူႇၼႆႉ ၵူၼ်းႁပ်ႉမၼ်းၼႆႉ မၼ်းၸင်ႇတေပဵၼ် ၵူၼ်းဢၼ်ၵိုင်ႇတၢၼ်ႇႁပ်ႉတၢင်းလူႇႁႃႉၼႆ ႁဝ်းပႆႇႁူႉ မိူဝ်ႈလဵဝ်။ မၼ်းႁႃယၢပ်ႇၼႃႇ ၵူၼ်းဢၼ်တႃႇတေလႆႈမႃးႁပ်ႉတၢင်းလူႇၼၼ်ႉ။ ၵူၼ်းဢၼ်တႃႇတေထုၵ်ႇႁပ်ႉတၢင်းလူႇ ၶွင်လူႇၶွင်တၢၼ်းၼႆႉၵေႃႈ တေလႆႈမီးသိၼ်မီးထမ်းဢႃႈ။ မၼ်းၸင်ႇတေလီဢႃႈ။ တီႈၵေႇသုတ်းမၼ်း သိၼ်ႁႃႈၼႆႉ သိၼ်ပႅတ်ႇၼႆႉ ပိူဝ်ႈၵၢၼ်လူႇ သပ်ႉပလူႇ ဝႃႈလႆႈပဵၼ်ၵုသူဝ်ႇၼင်ႇၵဝ်ႇ။ ႁဝ်းပၼ် ႁဝ်းၸႃႇၵလူႇတၢၼ်းပၼ် သတ်ႉတဝႃႇတင်းမူတ်းတင်းသဵင်ႈၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈလူႇပၼ်ၵူၼ်းတိူဝ်ႉ၊ လူႇသတ်ႉတဝႃႇယူႇႁဵင် ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉၼႆၵေႃႈ ဢမ်ႇၶိုတ်းဢၼ်လူႇၵူၼ်းဢၼ်ၽိတ်းသိၼ်ၼိုင်ႈၵေႃႉဝႃႈ။ ၸင်ႇဝႃႈ လူႇၵူၼ်းၼႆႉ မျၢတ်ႈလိူဝ်သေလူႇသတ်ႉတဝႃႇဝႃႈ။ လူႇၵူၼ်းဢၼ်ၽိတ်းသိၼ်ၽိတ်းထမ်းယူႇ ပၢၵ်ႇၵေႃႉ ႁဵင်ၵေႃႉၼႆၵေႃႈ ဢမ်ႇၶိုတ်းဢၼ်လူႇၵူၼ်းဢၼ်မီးသိၼ်ႁႃႈၼိုင်ႈၵေႃႉဝႃႈ။ ၵေႃႈလႆႈလူႇတၢၼ်းၵူၼ်းဢၼ်မီးသိၼ်ႁႃႈ ပၢၵ်ႇၵေႃႉ ႁဵင်ၵေႃႉၼႆၵေႃႈ ဢမ်ႇၶိုတ်းဢၼ်လူႇၵူၼ်းဢၼ်မီးသိၼ်ပႅတ်ႇၼိုင်ႈၵေႃႉဝႃႈ။ ၵေႃႈလႆႈလူႇၵူၼ်းဢၼ်မီးသိၼ်ပႅတ်ႇယူႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉၼႆၵေႃႈ ဢမ်ႇၶိုတ်းဢၼ်လူႇၸဝ်ႈသၢင်ႇ ဢၼ်မီးသိၼ်ယူႇ 10 ၶေႃႈလႄႈသင် ပေႃးၵႂၢင်ႈမီးယူႇပၢၵ်ႇပၢႆၼၼ်ႉ ဢမ်ႇၶိုတ်းၼိုင်ႈပႃးဝႃႈ။ ၵေႃႈလႆႈလူႇၸဝ်ႈသၢင်ႇယူႇ ပၢၵ်ႇၸဝ်ႈ ႁဵင်ၸဝ်ႈၼႆၵေႃႈ ဢမ်ႇၶိုတ်းဢၼ်လူႇၸဝ်ႈၸၢင်း ဢၼ်မီးသိၼ် 227 ဝႃႈ။ ၵေႃႈလႆႈလူႇဢၼ် ဝူၼ်ႉၸဝ်ႈဢၼ်တေမီးသိၼ် 227 ယူႇ ပၢၵ်ႇၵေႃႉ ႁဵင်ၵေႃႉၼႆၵေႃႈ ဢမ်ႇၶိုတ်းဢၼ်လူႇဢၼ်ၵူၼ်းဢၼ်လႆႈသမႃႇပတ်ႉဝႃႈ။ လႆႈဢၽိၺ်ႇၺႃႇ လႆႈသမထၽႃႇဝၼႃႇၼၼ်ႉ ၼိုင်ႈၵေႃႉဝႃႈ။ လူဝ်ႇဢၼ်ၵူၼ်းလႆႈဢၽိၺ်ႇၺႃႇ သမထၽႃႇဝၼႃႇၼၼ်ႉၼႆႉ ပၢၵ်ႇၵေႃႉ ႁဵင်ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူဝ်ႇ ၽူႈတီႈလႆႈမႃးၵျၢင်ႉတိုဝ်းၵမ် ၽူႈဢၼ်သၽေႃး ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ ႁွင်ႉဝႃႈ သေႃးတႃႇပတ်ႉတိမၵ်ႉၼၼ်ႉၼႃႇ လွင်းသေႃးတႃႇပၼ်ႇၼၼ်ႉ ဢၼ်ႁဝ်းမႃးႁဵတ်းၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပႆႇထူပ်းတြႃး ပႆႇၺႃးတြႃး တေၵေႃႈ တုၵ်ႉၶ ၸဵပ်းမၼ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၵိူတ်ႇၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ မႃးတီႈႁူဝ်ၵေႃႈ ဢမ်ႇမီးႁူဝ်၊ မႃးတီႈၶႃၵေႃႈ ဢမ်ႇမီးၶႃ၊ မႃးတီႈတူဝ်ၵေႃႈ ဢမ်ႇမီးတူဝ်၊ မႃးတီႈၸႂ်ၵေႃႈ ဢမ်ႇမီးၸႂ် ဢၼတ်ႉတ ဢၼတ်ႉတ။ ယုမ်ႇယမ် ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတ။ လူဝ်ႇၸဝ်ႈယႃႇသေႇယႃႇႁၢၼ်း တီႈလႆႈဢၽိၺ်ႇၺႃႇ မိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ် လမ်လိၼ်လႆႈၵေႃႈ ပၢၵ်ႇၵေႃႉႁဵင်ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်ၵူၼ်းတီႈပဵၼ် မႃးၵျၢင်ႉတိုဝ်းၵမ် မိူၼ်ၼင်ႇႁဝ်းႁႃးမိူဝ်ႈလဵဝ်ၼႆႉဝႃႈ။ လူဝ်ႇဢၼ်ၵူၼ်းၵျၢင်ႉတိုဝ်းၵမ်ယူႇ ပၢၵ်ႇၵေႃႉႁဵင်ၵေႃႉ မိုၼ်ႇၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူဝ်ႇ သေႃးတႃႇပတ်ႉတိၽူဝ်ႇ သေႃးတႃႇပတ်ႉတိမၵ်ႉၼိုင်ႈၵေႃႈဝႃႈ မၵ်ႉလႄႈၽူဝ်ႇၼႆႉ ၵမ်းလဵဝ်ၵၼ်ၼႃႇ။ ပေႃးမၵ်ႉတတ်းၵၢႆႇဢဝ်ၵေႃႈ ၽူဝ်ႇၼႆႉ ၵိူတ်ႇၵမ်းလဵဝ်ဢႃႈ။ ဢၼ်ၼႆႉဢႃႈ လူဝ်ႇ သေႃးတႃႇပၼ်ႇယူႇ ပၢၵ်ႇၵေႃႉႁဵင်ၵေႃႉ မိုၼ်ႇၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူဝ်ႇ သတၵႃႇမိမၵ်ႉၼိုင်ႈၵေႃႉဝႃႈ။ သတၵႃႇမိမၵ်ႉၵေႃႈ ၵူၼ်းဢၼ်တီႈပဵၼ်သေႃးတႃႇပၼ်ႇ မၼ်းၵျၢင်ႉတိုဝ်းၵမ် တႃႇတေႁဵတ်းၵၢၼ်တြႃးသိုပ်ႇၵႂႃႇၼၼ်ႉၼၼ်ႉၼႃႇ ၶဝ်ဝႃႈ ၶိုတ်းဢၼ်လူဝ်ႇတီႈ သၵတႃႇမိမၵ်ႉၼိုင်ႈၵေႃႉဝႃႈ။ ၵမ်းၼႆႉ လူဝ်ႇသတၵႃႇမိမၵ်ႉ ပၢၵ်ႇၵေႃႉႁဵင်ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူဝ်ႇ သတၵႃႇမိၽူဝ်ႇၼိုင်ႈၵေႃႉဝႃႈ။ လူဝ်ႇသတၵႃႇမိၽူဝ်ႇ ပၢၵ်ႇၵေႃႉႁဵင်ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူဝ်ႇ ဢၼႃႇၵႃႇမိမၵ်ႉၼိုင်ႈၵေႃႉဝႃႈ။ လူဝ်ႇဢၼႃႇၵႃႇမိမၵ်ႉ ႁဵင်ၵေႃႉ ပၢၵ်ႇၵေႃႉႁဵင်ၵေႃႉၼႆႉၵေႃႈ ဢမ်ႇၶိုတ်းလူဝ်ႇ ဢၼႃႇၵႃႇမိၽူဝ်ႇၼိုင်ႈၵေႃႉဝႃႈ။ လူဝ်ႇၸဝ်ႈဢၼႃႇၵႃႇမိၽူဝ်ႇ ပၢၵ်ႇၵေႃႉႁဵင်ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူဝ်ႇ ဢရထမၵ်ႉၼႆႉၼိုင်ႈၵေႃႉဝႃႈ။ လူဝ်ႇဢရထမၵ်ႉၵေႃႈ ပၢၵ်ႇၵေႃႉႁဵင်ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူဝ်ႇ ဢရထၽူဝ်ႇၼၼ်ႉၼိုင်ႈၵေႃႉဝႃႈ။ ဢရထၽူဝ်ႇဢၼ်ဝႃႈၼၼ်ႉ ၵိလေႇသႃႇ 1500 ၼႆႉ ၵွႆပႅတ်ႈယဝ်ႉ ပဵၼ်ၸဝ်ႈရႁၼ်းတႃႇ။ ၵမ်းၼႆႉ လူဝ်ႇၸဝ်ႈရႁၼ်းတႃႇယူႇ ပၢၵ်ႇၵေႃႉႁဵင်ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူဝ်ႇ ပၸ်ႉၸေႇၵပုတ်ႉထႃႇၼိုင်ႈၸဝ်ႈဝႃႈ။ လူဝ်ႇပၸ်ႉၸေႇၵပုတ်ႉထႃႇ ပၢၵ်ႇၸဝ်ႈႁဵင်ၸဝ်ႈၼႆႉၵေႃႈ ဢမ်ႇၶိုတ်းဢၼ်လူဝ်ႇ ၽြႃးပဵၼ်ၸဝ်ႈႁဝ်းၼိုင်ႈသူႇ။ မၼ်းတေတူဝ်း တူဝ်း တူဝ်း ဢၼ်ဝႃႈ လူဝ်ႇၵပ်းၵၢႆႇလူၺ်ႈပုၵ်ႉၵူဝ်ႇၼၼ်ႉၼႃႇ။ ၵမ်းၼႆႉ လူဝ်ႇၽြႃးပဵၼ်ၸဝ်ႈယူႇ ပၢၵ်ႇသူႇႁဵင်သူႇၼႆႉၵေႃႈ ဢမ်ႇၶိုတ်းဢၼ်လူဝ်ႇ ၽြႃးပဵၼ်ၸဝ်ႈလႄႈ ပႃးၸွမ်းသင်ႇၶႃႇ ဢရိယသင်ႇၶႃႇ ၸဝ်ႈရႁၼ်းတႃႇၶဝ်ဝႃႈ။ ၼႂ်းသင်ႇၶႃႇတင်းမူတ်းတင်းသဵင်ႈ ဢဝ်ၽြႃးပဵၼ်ၸဝ်ႈပဵၼ်ငဝ်ႈၼၼ်ႉၼႃႇ။ လူဝ်ႇၽြႃးပဵၼ်ၸဝ်ႈလႄႈ ၸဝ်ႈရႁၼ်းတႃႇသဵင်ႈသဵင်ႈၵေႃႈ ဢမ်ႇၶိုတ်းဢၼ်လူဝ်ႇတီႈ ဝိႁၢၼ်ၵၢၼ်ၸွမ်း တီႈဢၼ်ၵျၢင်ႉတိုဝ်းၵမ် တီႈဢၼ်ႁပ်ႉႁွင်းသင်ႇၶႃႇ ၵူႈၽၢႆႇၵူႈပၢႆး တီႈဢၼ်ၶဝ်ႈမႃးၵျၢင်ႉတိုဝ်းၵမ်တြႃးၼၼ်ႉ ၼိုင်ႈလင်ဝႃႈ။ ၵမ်းၼႆႉ လူဝ်ႇဝိႁၢၼ်ၵၢၼ်ၸွမ်း ဢၼ်တေလႆႈမႃးၵျၢင်ႉတိုဝ်းၵမ်တြႃး တႃႇတေလႆႈမၵ်ႉလႆႈၽူဝ်ႇၵေႃႈ ပဵၼ်ႁဵင်ပဵၼ်မိုၼ်ႇ ၼႆၵေႃႈ ဢမ်ႇၶိုတ်းဢၼ်လူဝ်ႇ ဝိႁၢၼ်ၵၢၼ်ၸွမ်း သမ်ႉမီးၽြႃးယူႇၼႂ်းမၼ်း မီးၸဝ်ႈရႁၼ်းတႃႇၶဝ်ယူႇ။ ပၸ်ႉၸေႇၵပုတ်ႉထႃႇၶဝ်ၵေႃႈ သုတ်းၵႂႃႇဢဝ်တင်ႈတႄႇမိူင်းၶူင်းၵၢင် ႁွတ်ႈၵႂႃႇထိုင်မိူင်းၽီမိူင်းသၢင်ၼၼ်ႉ လူဝ်ႇၼမ် ဢမ်ႇၶိုတ်းဢၼ်လူဝ်ႇၼႆဝႃႈ။ လူဝ်ႇဢၼ်ၸဝ်ႈရႁၼ်းတႃႇ မႁႃႇသႃႇဝၵ ဢၵ်ႉၵရသႃႇဝၵ ပၸ်ႉၸေႇၵပုတ်ႉထႃႇၶဝ်ၸဝ်ႈ ၽြႃးပဵၼ်ၸဝ်ႈၶဝ် ပၢၵ်ႇသူႇ မိုၼ်ႇသူႇ သႅၼ်သူႇ လၢၼ်ႉသူႇၼႆၵေႃႈ တေႃႇထိုင်ႁွတ်ႈ တေႃႇထိုင်မိူင်းသၢင် တင်းၼမ်မၼ်းၼၼ်ႉ မိူင်းၵူၼ်း တေႃႇထိုင်ႁွတ်ႈထိုင်မိူင်းသၢင်ပုၼ်ႉၵေႃႈ ဢမ်ႇၶိုတ်းဢၼ်လႆႈလူႇထမ်ႇမတြႃးဝႃႈ။ ၸင်ႇဝႃႈ ဢၼ်လွင်ႈၵၢၼ်သပ်ႉပလူႇ တင်းမူတ်းတင်းသဵင်ႈၼႆႉ ဢၼ်တေၶိုတ်းတြႃးၼႆႉ မၼ်းဢမ်ႇမီးဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်မျၢတ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈႁဝ်း သၢင်ႈထႅမ်ပႃႇရမီႇမႃး ၼႂ်းၶၢဝ်းတၢင်းယူႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ၵွပ်ႈပိူဝ်ႈႁႃတြႃးၼႃႇ။ မိူၼ်မိူဝ်ႈပၢၼ်ပဵၼ်ၸဝ်ႈဝိတ်ႉသၼ်ႇတရႃႇ ၸုၼ်ႉလူႇလုၵ်ႈလၢင်း ၼၢင်းမေးၸုၼ်ႉလူႇ ပဵၼ်မႃႉပဵၼ်ၸၢင်ႉ ၸုၼ်ႉလူႇဢုၵ်ႉၸႃႇယတၼႃႇၼႆႉ ၵွပ်ႈပိူဝ်ႈသင်ဢႃႈ ၵွပ်ႈပိူဝ်ႈၶႂ်ႈလႆႈတြႃး ၸင်ႇတေလူႇ လူႇဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ ယွမ်းလူႇဢသၢၵ်ႈသၢႆၸႂ်ၸဝ်ႈၵဝ်ႇ လွင်ႈတႃႇၼ သီႇလ လွင်ႈမဵတ်ႉတႃႇ ၼႂ်းပႃႇရမီႇ 10 ပိူင် 10 ပႃးၼၼ်ႉ ပေႃးမႃးၽႄႈတိုၼ်း မီးယူႇ 30 ၼၼ်ႉ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ တႃႇတေၶိုတ်းလူႇ ထမ်းမၼ်းဝႃႈၼႆႉ ဢမ်ႇၶိုတ်းလႆႈဝႃႈၼႃႇ။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ၼႆၼႃႇ။ လူႇသပ်ႉပ လူႇတင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းဢၼ်လူႇတြႃး ဢၼ်ဝႃႈၼၼ်ႉ ၼႆႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ဢၼ်ႁဝ်းလႆႈဢဝ်ယုၵ်ႉလူႇၶၼ်ႇထႃႇႁႃႈပိူင် တင်ႈတႄႇၸီႇဝတေႃႇပၢႆတိၼ်ၼၼ်ႉ လူႇပၼ်ၽြႃး တြႃး သင်ႇၶႃႇ ႁဝ်းသမ်ႉထွမ်ႇၶဝ်ႈၸႂ်လွင်ႈတြႃး ၵေႃႈသင်ႇၵႂၢမ်းသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၵပ်းၵၢႆႇလူၺ်ႈလွင်ႈပိင်ႇၺႃႇ သီႇလ သမႃႇထိၼႆႉ ပွင်ႇဝႃႈမၼ်းပဵၼ်ဢၼ်မျၢတ်ႈသဵင်ႈသဵင်ႈ။ ၵွပ်ႈပိူဝ်ႈၼၼ် မိူၼ်ၼင်ႇၼၢင်းမႃႇလိၵႃႇၼၼ်ႉၼႃႇ ႁဝ်းဝႃႈ လွင်ႈလူႇလွင်ႈတၢၼ်းၼၼ်ႉ သမ်ႉပဵၼ်ၼၢင်းၸုမ်းလူင်ၶွင်ၶုၼ်ႁေႃၶမ်း ပသဵၼ်ႇတိၵုသလ တီႈမိူင်းသႃႇဝတ်ႉထီႇၼၼ်ႉ မၼ်းလႆႈ ၵွပ်ႈပိူဝ်ႈမိူဝ်ႈၶိင်ႇၶၢဝ်းယၢမ်းၼၼ်ႉ ၶေႉၶဵင်ႇလူႇတၢၼ်းၵၼ်ဝႃႈ တႃႇတေလူႇၽြႃးပဵၼ်ၸဝ်ႈ တႃႇတေလူႇမႁႃႇသႃႇဝၵ ဢၵ်ႉၵရသႃႇဝၵ ၽြႃးပဵၼ်ၸဝ်ႈၼၼ်ႉ ၵူၼ်းဝၢၼ်ႈၵူၼ်းမိူင်းဢဝ်ၶေႉၶဵင်ႇ ၶုၼ်ႁေႃၶမ်းဝႃႈ ပေႃးဝၼ်းမိူဝ်ႈၼႆႉ ၶုၼ်ႁေႃၶမ်းလူႇမဵဝ်းၼႆႉ ၵူၼ်းမိူင်းပိူၼ်ႈႁူႉၼႃႇ မိူဝ်ႈၽုၵ်ႈမႃးႁဵတ်းၶႅမ်ႉၼႂ်းၶုၼ်ႁေႃၶမ်းတင်းဝႃႈ ၶွင်လူႇၶွင်ၵိၼ်ၼၼ်ႉ ႁဵတ်းၸိူင်ႉၼႆၵႂႃႇ တိၵ်းတိၵ်း ၵမ်းလိုၼ်းသုတ်းမႃးၼႆႉ ၶုၼ်ႁေႃၶမ်းၼႆႉ ပေႉလႆႈဝႃႈ မႃးၼွၼ်း မႃးၼင်ႈၼႂ်းၶၢင်ႈဝႃႈ။ ၵမ်းၼႆႉ ၼၢင်းမႃႇလိၵႃႇ သမ်ႉဝႃႈ ၸဝ်ႈပီႈႁဝ်း မီးလွင်ႈတၢင်းသင်ၶႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ ႁဝ်းလူႇဢၼ်လႂ် ၶဝ်ၵေႃႈလူႇတူဝ်ႈတွၼ်းၼိူဝ်ႁဝ်း၊ ႁဝ်းလူႇတူဝ်ႈတွၼ်းၼိူဝ်ၶဝ် ၶဝ်ၵေႃႈသမ်ႉလူႇတူဝ်ႈတွၼ်းၼိူဝ်ႁဝ်းထႅင်ႈ။ ၵွပ်ႈပိူဝ်ႈၼၼ်ၼႆႉ ၵဝ်ဢမ်ႇမီးတၢင်းဝူၼ်ႉ ဢမ်ႇမီးပိင်ႇၺႃႇ တႃႇတေၶေႉၶဵင်ႇၶဝ်လႆႈၼႆ တေႁဵတ်းႁိုဝ်ၵေႃႈဢမ်ႇႁူႉ။ မၼ်းတေၵႂႃႇယၢပ်ႇသင်လႃႇ ၼႆဝႃႈ။ လွင်ႈတၢင်းလူႇၼႆႉ တၢၼ်ႇၶဝ်တေဢမ်ႇၶေႉၶဵင်ႇႁဝ်းလႆႈ ၶေႉၶဵင်ႇႁဝ်းလႆႈၼႆ မီးၼႆ ပဵၼ်သင်လႃႇၼႃႇ။ ၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းဢမ်ႇမီးၸၢင်ႉ မၼ်းဢမ်ႇမီးမႃႉၼႃႇ၊ မၼ်းဢမ်ႇမီးၼၢင်းၸႂ်ႉၼႃႇ၊ မၼ်းဢမ်ႇမီးဝၢၼ်ႇငိုၼ်းဝၢၼ်ႇၶမ်းၼႃႇ။ ပေႃးပဵၼ်ၼၼ်ၼႆ ပၢင်းၼႆႉ ၸဝ်ႈရႁၢၼ်းတႃႇ 500 ၽြႃးပဵၼ်ၸဝ်ႈၼိုင်ႈသူႇ ၽိတ်ႈပၢင်းမႃး။ ၵူၺ်းၵႃႈ ဢၼ်ပၢင်းမႃးၼႆႉ ႁႂ်ႈၶီႇၸၢင်ႉမႃးသဵင်ႈသဵင်ႈ၊ ၽိတ်ႈပၢင်းၼႆႉ ၶိုၼ်ႈၼိူဝ်ၸၢင်ႉမႃး။ ဢဝ်ႁွတ်ႈမႃးတီႈၼႂ်းဝၢင်းႁေႃၼႆႉၵေႃႈ ၸင်ႇတေဢဝ်ၼၢင်းၵူၼ်းၸႂ်ႉၶဝ်ၼၼ်ႉ မႃးၸမ် ယဝ်ႉၵေႃႈ ၽူၼ်ၼမ်ႉသႃႇဝႃႈ။ ၵူႈပွၵ်ႈၼႆႉ မၼ်းဢမ်ႇမီးၼမ်ႉႁွမ် ပိူၼ်ႈဢဝ်ၼမ်ႉသႃႇၽူၼ်ၼႃႇ။ ပေႃးၽူၼ်ယဝ်ႉၵေႃႈ ဢၢႆၼမ်ႉသႃႇၼႆႉ သႅဝ်းတူဝ်ႈၵႂႃႇၼႂ်းႁေႃသဵင်ႈသဵင်ႈဝႃႈ ဢၢႆႁွမ်ၼမ်ႉသႃႇ။ ၵေႃႈၼႆ တႃႇတေမႃးသုင်းၵိၼ်ၶဝ်ႈၼႆႉၵေႃႈ ပဵၼ်ဝၢၼ်ႇၶမ်းမူတ်းမူတ်းဝႃႈ၊ ၸွၼ်ႉၵေႃႈၸွၼ်ႉၶမ်း ဝၢၼ်ႇၵေႃႈဝၢၼ်ႇၶမ်းဝႃႈ။ လိူဝ်သေၼၼ်ႉၼႆၼႆႉ ဢႃႇႁႃႇရ ဢၼ်ၶႅမ်ႉ ဢၼ်လႅပ်ႈ တီႈဢၼ်ၵူၼ်းမိူင်းပဵၼ်လႆႈႁဵတ်းလႆႈၼၼ်ႉၼႆၵေႃႈ ၼၢင်းမႃႇလိၵႃႇၼႆႉ ၶိုင်ပွင်ၵၢၼ်ဝႃႈ။ ၵမ်းၼႆႉ ၼိုင်ႈၸဝ်ႈ ၸင်ႇတေမီးၼၢင်းၸႂ်ႉၶဝ်ၼႆႉ ဢဝ်ဝီးမႃးပတ်ႉ ပတ်ႉ ပတ်ႉ ပၼ်ၼၼ်ႉၼႃႇၼႃႇ။ ပေႃးပဵၼ်ၼၼ်ၼႆ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆ မၼ်းဢမ်ႇၶေႉၶဵင်ႇၶုၼ်ႁေႃၶမ်းလႄႈၼႃႇ ၵူၼ်းမိူင်းၶဝ် တေႃႇၼင်ႇၸၢင်ႉၼိုင်ႈတူဝ်ၵေႃႈ ယင်းဢမ်ႇမီးလူး။ ၵွပ်ႈပိူဝ်ႈၼၼ်ၼႆ ၶုၼ်ႁေႃၶမ်းၵေႃႈ ပဵၼ်တီႈဢၼ်ၸူမ်းၵႂႃႇ ပဵၼ်တီႈဢၼ်ႁၢၼ်ႉၸႂ်ၵႂႃႇလႄႈ ၵွပ်ႈပိူဝ်ႈၺၢၼ်ႇၼႆႉ မၼ်းလုၵ်ႉတီႈၽႂ်မႃးၼႃႇၼႆ လုၵ်ႉတီႈၼၢင်းမႃႇလိၵႃႇ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈၼၢင်းမႃႇလိၵႃႇၼႆႉ လွင်ႈတၢင်းတႃႇၼၼႆႉ ဢမ်ႇမီးၽႂ်တႅၵ်ႈဝႃႈ ၽြႃးပဵၼ်ၸဝ်ႈၵေႃႈ ယုၵ်ႉယွင်ႈဝႆႉဝႃႈ တႃႇၼၵမ်းၼႆႉၼႆႉ မၼ်းပဵၼ်တႃႇၼတီႈဢၼ်ဢမ်ႇမီးဢၼ်တႅၵ်ႈၼိူင်းဝႃႈ မီးလႆႈပွၵ်ႈလဵဝ်ၵူၺ်းဝႃႈ ၽြႃးပဵၼ်ၸဝ်ႈၼိုင်ႈသုၼ်ႇၼႆႉ ယုၵ်ႉယွင်ႈပၼ်ၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈၸမ်မၼ်းတေတၢႆမႃးၼႆႉၼႆႉ သမ်ႉၵႂႃႇၶုၵ်းၸႂ်လႆႈ လွင်ႈတၢင်းဢၵုသူဝ်ႇဢိတ်းၼိုင်ႈဝႃႈ။ လွင်ႈတၢင်းဢၵုသူဝ်ႇ တီႈၼၢင်းမႃႇလိၵႃႇ ၶုၵ်းၸႂ်လႆႈၼၼ်ႉ ပဵၼ်ႁိုဝ်ၼႆ မၼ်းသမ်ႉလဵင်ႉမႃဝႆႉတူဝ်ၼိုင်ႈဝႃႈ။ မိူၼ်ၼင်ႇၵူၼ်းၸိူၵ်ႈလဵင်ႉမႃ ႁၢင်ႈလီႁၢင်ႈငၢမ်းၼၼ်ႉၼႃႇ။ ပေႃးမၼ်းၶဝ်ႈႁွင်ႈၼမ်ႉ ၶဝ်ႈဢၢပ်ႇၼမ်ႉမိူဝ်ႈလႂ်ၼႆၵေႃႈ ဢဝ်မႃၵႂႃႇဢၢပ်ႇၸွမ်းၼႆ လဵၼ်ႈမႃတိၵ်းတိၵ်းဝႃႈ။ ၵမ်းၼႆႉ မၼ်းသမ်ႉမီးၶူးပွင်ႇ တီႈဢၼ်ႁွင်ႈၼမ်ႉၼၼ်ႉ။ ပေႃးၶုၼ်ႁေႃၶမ်းယၢၵ်ႈတူၺ်းၵႂႃႇၼႆ သမ်ႉႁၼ်ၼၢင်းၸုမ်းလူင်မၼ်းၼၼ်ႉ ၼၢင်းမႃႇလိၵႃႇၼၼ်ႉ။ ၵွပ်ႈပိူဝ်ႈၼၢင်းမႃႇလိၵႃႇၼႆႉ ပဵၼ်ၼၢင်းၸုမ်းလူင်ဢႃႈ။ ၶုၼ်ႁေႃၶမ်းပသေႇတိၵုသလမင်းၼၼ်ႉ ယုၵ်ႉပဵၼ်ၼၢင်းမႁႃႇတေႇဝီႇ ပဵၼ်ၼၢင်းၸုမ်းလူင်ဢႃႈ။ ပေႃးဝႃႈၶုၼ်ႁေႃၶမ်းမုင်ႈမွင်းယူႇၼႂ်းႁေႃ လူင်းၵႂႃႇတီႈဢၼ်မၼ်းဢၢပ်ႇၼမ်ႉယဝ်ႉၼႆၵေႃႈ မၼ်းတေလႆႈဝႃႈ ၼၢင်းၸုမ်းလူင်ၵဝ်ၼႆႉ ၸိူင်ႉၼႆၵေႃႈယင်းႁဵတ်းဢေႃႈ ၼႆၵေႃႈ ၵႂႃႇဢၢပ်ႇၼမ်ႉၵေႃႈယင်းၵႂႃႇလဵၼ်ႈၸွမ်းမႃယူႇၼႆ။ ပေႃးပိူၼ်ႈႁူႉၵႂႃႇၼႆ မီးသရေႇယဝ်ႉဢၼ်ၼႆႉ ပဵၼ်ထိုင်ၼၢင်းၸုမ်းလူင်ၵေႃႉၼိုင်ႈၼႆႉ မႃးႁဵတ်းၸိူင်ႉၼႆၼႆႉ မၼ်းၸႂ်လမ်ၼႃႇဝႃႈ။ ပေႃးပဵၼ်ၼၼ်မႃး ပေႃးမၼ်းဢၢပ်ႇၼမ်ႉယဝ်ႉ မၼ်းၵေႃႈၸင်ႇလႆႈလႃႇပၼ်မေးမၼ်းဝႃႈ ၶိုၼ်းလႃႇပၼ်မေးမၼ်းဝႃႈ မိူဝ်ႈၼႆႉပဵၼ်ထိုင်ၼၼ်ႉ ၼၢင်းၸုမ်းလူင် ပဵၼ်ထိုင်ၼၼ်ႉ ၸၼ်ႉမႁႃႇတေႇဝီႇၼႆႉ မိူဝ်ႈသမ်ႉၵႂႃႇဢၢပ်ႇၼမ်ႉၼႆႉ ၵႂႃႇလဵၼ်ႈၸွမ်းမႃၼႆႉ မၼ်းလီဝႃႈ မၼ်းသၢင်ႇထုၵ်ႇၼၼ်ႉၼႃႇ ၶဝ်ၵေႃႈၽိတ်းၵၼ်ၼၼ်ႉၵေႃႈ ႁဝ်းဝႃႈ ၸဝ်ႈႁဝ်းသမ်ႉႁၼ်ၸိူင်ႉႁိုဝ်ၼႆဝႃႈ ၸဝ်ႈႁဝ်းသမ်ႉဝႃႈ ၶႃႈလဵၼ်ႈၸွမ်းမႃၼႆႉ ၵဝ်ယူႇတီႈၼိူဝ် ၵဝ်ႁၼ်ငဝ်းမၼ်းဢိူဝ်ႈ ၵဝ်ႁၼ်ႁူးလႅင်းဝႆႉ မၼ်းမီးႁူးဝႆႉဝႃႈ ၼၼ်ႉတီႈမၼ်းဢၢပ်ႇၼမ်ႉ။ ဢေႃႈ ဝႃႈၼၼ်ၼႃႇ မၢင်ပွၵ်ႈ ဢၼ်ဝႃႈၼၼ်ႉ ပေႃးယူႇၵႆၵႆတူၺ်း ဢၼ်ဝႃႈၼၼ်ႉ ႁူးၼႆႉ မၼ်းၸၢင်ႈၽၢမ်းတႃ ၸဝ်ႈႁဝ်းၼႆဝႃႈ။ ပေႃးၸဝ်ႈႁဝ်းဢမ်ႇယူႇၼႆ ၸဝ်ႈႁဝ်းမိူဝ်းဢၢပ်ႇတူၺ်းၼႆ ၶႃႈၼၢင်းတေလၵ်ႉတူၺ်းၼႆဝႃႈ၊ ၶႃႈၵေႃႈတေတူၺ်း ၸဝ်ႈႁဝ်းဢၢပ်ႇၼမ်ႉၼႆ။ မၼ်းၵေႃႈသမ်ႉတေဢမ်ႇပေႃးလႅတ်းၼၼ်ႉၼႃႇ၊ မၼ်းၶိုတ်းၺၢၼ်ႇၵူၼ်းယိင်းလူး။ ပေႃးပဵၼ်ၼၼ်ယဝ်ႉ မၼ်းၸင်ႇတေမိူဝ်းဢၢပ်ႇၼမ်ႉဝႃႈ။ ပေႃးမၼ်းမိူဝ်းဢၢပ်ႇၼမ်ႉယဝ်ႉၼႆ မၼ်းထိုင် ၶုၼ်ႁေႃၶမ်းဢွၵ်ႇမႃးယဝ်ႉၼႆ မၼ်းၵေႃႈသမ်ႉၶိုၼ်းထႃႉပၼ် ပွင်ႉပၼ် ၸဝ်ႈၽူဝ်မၼ်းဝႃႈ ၸဝ်ႈပီႈႁဝ်းၵေႃႈ ၵႅၵ်ႉဝႃႈၵႅၵ်ႉဢႃႈၼႆဝႃႈ၊ ယၢမ်ႈဝႃႈယၢမ်ႈဝႃႈ ႁဵတ်းသင်လႃႇ မိူဝ်ႈဝႃႈၸိူင်ႉၼႆတီႈၵဝ်။ ၸဝ်ႈပီႈႁဝ်းၵေႃႈ ၵႂႃႇဢၢပ်ႇၼမ်ႉၼႆႉ ဢမ်ႇဢၢပ်ႇႁင်းၵူၺ်းလူးၼႆဝႃႈ၊ ၵႂႃႇဢၢပ်ႇၸွမ်းပႄႉမႄႈၼႆ ၼႆဝႃႈ ဝႃႈၸိူင်ႉၼၼ်ဝႃႈ။ ၵဝ်ဢမ်ႇလႆႈဢၢပ်ႇၼႆဝႃႈ။ ယွၼ်ႉပိူဝ်ႈၶူးငဝ်း ၶူးလႅင်းၼၼ်ႉၼႃႇ မၼ်းၸၢင်ႈဢွၼ်ႁႂ်ႈႁဝ်းၼႃႇ ႁႂ်ႈႁဝ်းယုင်ႈ ၸၢင်ႈဢွၼ်ႁႂ်ႈႁဝ်းၽိတ်းၵၼ် ၸဝ်ႈပီႈ ပိၵ်ႉပႅတ်ႈလႄႈၼႆဝႃႈ။ မၼ်းၵေႃႈထၢင်ႇၵႂႃႇပိၵ်ႉပႅတ်ႈတႄႉဝႃႈၼၼ်။ ၵွပ်ႈပိူဝ်ႈပႅတ်ႈတၢင်းၽိတ်းတႄႉ မၼ်းလႆႈပႅတ်ႈၽူဝ်မၼ်းပွၵ်ႈလဵဝ်ၼႆႉ ထိုင်မိူဝ်ႈမၼ်းတေတၢႆမႃးၼႆႉၵေႃႈ ၶုၵ်းၸႂ်လႆႈဢၼ်ၼၼ်ႉဝႃႈ။ ပေႃးၶုၵ်းၸႂ်လႆႈဢၼ်ၼၼ်ႉၼႆႉ ပေႃးတၢႆၵေႃႈ ၵႂႃႇတူၵ်းၼရၢႆးၼႆႉ 7 ဝၼ်းဝႃႈ။ ဢၼ်ၼႆႉလႆႈလူႇတႄႉလူႇၼၢၼ်းၼႆႉ လႆႈလူႇတီႈၸဝ်ႈရႁၼ်းတႃႇ မီးဢၵ်ႉၵသႃႇဝၵ မႁႃႇသႃႇဝၵ မီးၽြႃးပဵၼ်ၸဝ်ႈႁဝ်းပဵၼ်ငဝ်ႈၼႆႉ လႆႈလူႇလႆႈတၢၼ်း တၢမ်တီႈၽြႃးပဵၼ်ၸဝ်ႈယဝ်ႉဢမ်ႇၵႃး ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ မႁႃႇသႃႇဝၵ ဢၵ်ႉၵသႃႇဝၵ တင်းမူတ်းတင်းသဵင်ႈၼႆႉ သမ်ႉပဵၼ်ရႁၼ်းတႃႇသဵင်ႈသဵင်ႈ ပဵၼ်ၸဝ်ႈတႅၼ်းမူတ်းၵိလေႇသႃႇသဵင်ႈသဵင်ႈၼႆႉ ယင်းဢမ်ႇၸၢင်ႈၸွႆႈလႆႈဝႃႈ။ ၵမ်းၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆ ၽြႃးပဵၼ်ၸဝ်ႈၵေႃႈ သမ်ႉႁူႉၸႂ် ၶုၼ်ႁေႃၶမ်းၼင်ႇၵဝ်ႇ။ ပေႃးတေၵိုင်ႉၵၢင်ႉမိူဝ်းတုင်းသွမ်းၼႆ မၼ်းတေထၢမ်ဝႃႈ ဢေႃႈ မိူဝ်ႈလဵဝ်ၼႆႉ မေးၶႃႈတပႄးၼႆႉ ၵႂႃႇယူႇတီႈလႂ်ယဝ်ႉ မၼ်းတေထၢမ်ၸိူင်ႉၼႆဝႃႈ။ ပေႃးပဵၼ်ၼၼ်ၵေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၸႂ်ႉမိူဝ်း ၼႂ်းၶၢဝ်းတၢင်း 7 ဝၼ်းၼၼ်ႉ ၵႂႃႇတုင်းသွမ်းတၢင်ႇတီႈပႅတ်ႈဢႃႈ။ ၵမ်းၼႆႉ ပေႃးပူၼ်ႉ 7 ဝၼ်းယဝ်ႉၼႆ ၽြႃးပဵၼ်ၸဝ်ႈႁဝ်းၼႆႉ ၸင်ႇတေမိူဝ်းဝႃႈ။ ၼႆႉ ၽြႃးပဵၼ်ၸဝ်ႈၼႆႉ တေၸႂ်ႉမိူဝ်းဝႃႈ။ ပေႃးဝႃႈၸႂ်ႉမိူဝ်းယဝ်ႉ ပႆႇတၼ်းၼင်ႈ ပေႃးထၢမ်မႃးဝႃႈ ဢေႃႈ ဝႆႈသႃထိုင် ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၶႃႈ မိူဝ်ႈလဵဝ်ၼႆႉ ၼၢင်းမၼ်ႇလိၵႃႇ ၼၢင်းၸုမ်းလူင်ၶွင်ၶႃႈတပႄးၼႆႉ ၵႂႃႇႁွတ်ႈတီႈလႂ်ယဝ်ႉၶႃႈ။ မိူဝ်ႈလဵဝ်ၼႆႉ ၼၢင်းမၼ်ႇလိၵႃႇၼႆႉ ႁွတ်ႈထိုင်မိူင်းၽီယဝ်ႉ။ ၵွပ်ႈပိူဝ်ႈၵုသူဝ်ႇ ဢၼ်တီႈမၼ်းလႆႈႁဵတ်းဝႆႉ လႆႈဢွၼ်ၵႂႃႇႁွတ်ႈမိူင်းၽီဝႃႈၼၼ်။ မိူဝ်ႈမၼ်းၸမ်တေတၢႆၼႆႉ မၼ်းသမ်ႉၵႂႃႇၶုၵ်းၸႂ်လႆႈဢၵုသူဝ်ႇ တီႈဢၼ်မၼ်းလႆႈပႅတ်ႉၽူဝ်မၼ်းဝႆႉ ၸႂ်မၼ်းလီဝႃႈ ၵုသူဝ်ႇၼႆႉ မၼ်းၶုၵ်းၸႂ်လႆႈဝႃႈ။ ၵႂႃႇတူၵ်းၼရၢႆး 7 ဝၼ်းၼၼ်ႉဝႃႈၼႆႉ ဢမ်ႇငၢႆႈငၢႆႈဝႃႈ။ 1 ဝၼ်း မိူင်းၵူၼ်းၼႆႉ ပေႃးဢၢၼ်ႇႁူဝ်လၢၼ်ႉပီ မိူင်းၼရၢႆးဝႃႈ ဢၢၼ်ႇႁူဝ် 5-6 လၢၼ်ႉပီဝႃႈၼၼ် 7 ဝၼ်းၵူၺ်းၼႆႉ မၼ်းတေႁိုင်မွၵ်ႈၵႃႈႁိုဝ်ၵေႃႈဢမ်ႇႁူႉ။ ပေႃးဝႃႈမၼ်း ၽြႃးပဵၼ်ၸဝ်ႈႁဝ်းၵႂႃႇမိူင်းတူၵ်းၼရၢႆးယူႇၼႆၼႆႉ ၽြႃးပဵၼ်ၸဝ်ႈႁဝ်းသမ်ႉဢမ်ႇမေႃလႅၼ်ၼေႃႈ။ ပေႃးမၼ်းထၢမ်မႃးၼႆႉ မိူဝ်ႈလဵဝ်ၼၢင်းမႃႇလိၵႃႇၼႆႉ ယူႇၼႂ်းမိူင်းၼရၢႆးပုၼ်ႉၼႆ ၶုၼ်ႁေႃၶမ်းၼႆႉ မၼ်းတေပဵၼ်မိတ်ႉသႃႇတိတ်ႉထိပႅတ်ႈဝႃႈ။ ဢလူဝ်း ႁဝ်းလူႇတၢၼ်းမႃး ပေႃးတၢၼ်ႇၼႆႉတၢၼ်ႇလႂ်သမ်ႉဝႃႈ ၽြႃးပဵၼ်ၸဝ်ႈဝႃႈ ပေႃးႁဵတ်းတၢင်းလီၵၢၼ်လီၼႆႉ တေလႆႈၶိုၼ်ႈႁွတ်ႈထိုင်မိူင်းၽီ။ ဢၼ်ၼႆႉသမ်ႉဝႃႈ ၼၢင်းမႃႇလိၵႃႇၼႆႉ ပေႃးလူႇတၢၼ်ႇၼႆႉတၢၼ်ႇလႂ် သမ်ႉဝႃႈႁွတ်ႈထိုင်မိူင်းၼရၢႆးၼႆတႄႉ မၼ်းတေပဵၼ်မိတ်ႉသႃႇတိတ်ႉထိၼႆႉ တေဢမ်ႇယုမ်ႇယမ်ၵိူဝ်းလီပုတ်ႉထသႃႇသၼႃႇပႅတ်ႈဝႃႈ။ ၵွပ်ႈၽြႃးပဵၼ်ၸဝ်ႈႁဝ်းမုင်ႈႁၼ်ဢၼ်ၼၼ်ႉၼႆတႄႉ မၼ်းၸဝ်ႈဢမ်ႇၸႂ်ႉမိူဝ်းၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈလွင်ႈတၢင်းတႃႇၼၼႆႉ တႃႇၼၵၢပ်ႈပၢၼ်ၽွင်းယၢမ်းဢၼ်ႁဝ်းဝႃႈမိူဝ်ႈလဵဝ်ၼႆႉ မၼ်းယင်းပႆႇၶိုတ်းမိူဝ်ႈၼၢင်းမႃႇလိၵႃႇတိူဝ်ႉ။ ဢၼ်ႁဝ်းလူႇၼႆႉ ၵေႃႉလႂ်မီးသိၼ်မီးထမ်း မီးႁႃႉ ၵေႃႉလႂ်ပဵၼ်ဢရိယႃႇ ပဵၼ်ဢရိယႃႇၼႆႉ ယင်းႁႃယၢပ်ႇၵွၼ်ႇၼႃႇ။ ၸွင်ႇဝႃႈၵၢၼ်တၢင်းလူႇတၢင်းတၢၼ်းၼၼ်ႉဝႃႈၼၼ်ႉ ၸၢင်ႈပိုင်ႈဢိင်လႆႈတႄႉဝႃႈ။ ပေႃးၸမ်ႁဝ်းတေတၢႆမႃးၼႆႉ မိူၼ်ၼင်ႇၼၢင်းမႃႇလိၵႃႇ ပဵၼ်ႁဝ်းတႅင်ႈၼိူင်းၼႆႉ မိူဝ်ႈၸဝ်ႉၼၼ်ႉ ၵေႃႉၼႆႉသွင်မႃးၼႆႉ ၵဝ်ၼႆႉမီးသိၼ်မီးထမ်းယဝ်ႉဝႃႈ၊ သိၼ်ႁႃႈၼႆႉ ၵဝ်ဢမ်ႇတူၵ်းႁိမ်ပွၵ်ႈ၊ သိၼ်ပႅတ်ႇၵေႃႈ ၵဝ်မီးဝႆႉသေႇသေႇ၊ သိၼ် 227 ၵေႃႈ ၵဝ်မီးဝႆႉ၊ ယႃႇပေဝႃႈ သိၼ် 200 ပၢႆတိူဝ်ႉ၊ သိၼ်ႁႃႈယင်း မၼ်းဢမ်ႇမီး ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ သိၼ်ႁႃႈယင်းပဵၼ်ဢၼ်ၵမ်ယၢပ်ႇတႄႉတႄႉ။ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ၊ ဢမ်ႇဝႃႈၵမ်းပႅတ်ႉၵမ်းလႅၼ်၊ ဢမ်ႇၵိၼ်လဝ်ႈမဝ်းယႃႈၼႆႉ ယင်းၵႄႇ၊ ယႃႇပေဝႃႈ သိၼ် 227 တိူဝ်ႉ။ မိူဝ်ႈၶၢဝ်းယၢမ်းၼၼ်ႉၼႆႉ မၼ်းသမ်ႉပဵၼ်ၶၢဝ်းယၢမ်း ပုတ်ႉထၶမ်းၽြႃးပဵၼ်ၸဝ်ႈ တိုၵ်ႉမီးယူႇၼင်ႇၵဝ်ႇ။ ဢၼ်ၼႆႉၵေႃႈ သမ်ႉပဵၼ်ၸဝ်ႈရႁၢၼ်းပႃးၼိုင်ႈဝႃႈ။ ၸဝ်ႈရႁၢၼ်းပႃးၼႆႉ မီးသိၼ်မၼ်းၼႃႇဝႃႈ။ သိၼ် 227 ၼႆႉ ဢမ်ႇႁႂ်ႈတူၵ်းဢီႈပွၵ်ႈဝႃႈ။ ဢိၼ်ႇတရေႇၵေႃႈ ၶႅမ်ႉလႅပ်ႈလီၼႃႇဝႃႈ။ ပေႃးၵႂႃႇတုင်းသွမ်းၵႂႃႇတၢင်းလႂ်ၼႆႉ တူၺ်းၼႆႉ ဢမ်ႇပူၼ်ႉ 3 သွၵ်ႇဝႃႈ။ တႄႉမၼ်းတူၺ်းၼႃႇ ပေႃးၵိၼ်ယဝ်ႉၵေႃႈ ပွၵ်ႈၶိုၼ်းၼၼ်ႉၼႃႇ။ မၼ်းၵေႃႈ ၵမ်သိၼ်ၼႆႉ မၼ်ႈၼႃႇဝႃႈ။ ၵေႃႈၼႆ ပေႃးႁိုင် ပဵၼ်ႁိုင်မႃး မိူဝ်ႈၵူႈပွၵ်ႈၼႆႉ ၽြႃးသင်ႇၵႃႇၼႆႉ မၼ်းႁႃယၢပ်ႇၼႃႇ။ ပေႃးလီၵႃႈပၢၼ်ၽွင်းယၢမ်းလဵဝ်ၵေႃႈ ၶႂ်ႈဝႃႈႁႃယၢပ်ႇယူႇ။ ၵွပ်ႈပိူဝ်ႈ သင်ႇၶႃႇရႁၢၼ်း မိူဝ်ႈၵူႈပွၵ်ႈၼႆႉ မၼ်းဢမ်ႇၸႂ်ႈဝႃႈ မီးၵေႇၵေႇ လူး ဢၼ်ႁူဝ်သႅၼ်ႁူဝ်လၢၼ်ႉမၼ်းၼႃႇ။ သူႇမၼ်းၼၼ်ႉ ပေႃးတေတၢၼ်းၼႆႉၵေႃႈ ပေႃးဢမ်ႇမီးငိုၼ်းတႄႉတႄႉၵေႃႈ ဢမ်ႇၸၢင်ႈလူႇၸၢင်ႈတၢၼ်းၼင်ႇၵဝ်ႇ။ ၵူႈပွၵ်ႈတႄႉ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ တေဢၢၼ်ႇႁႃႁူဝ်သိပ်းႁူဝ်ပၢၵ်ႇႁူဝ်ႁဵင် ယင်းယၢပ်ႇဢေႃႈ။ ၵႃႈပၢၼ်မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မိူၼ်ၼင်ႇ ၼၢင်းဝိသႃႇၶႃႇၶဝ် မိူၼ်ၼင်ႇ ဢၼႃႇထပိၼ်ႇတိၵသထေးၶဝ်ၼၼ်ႉ ၶဝ်လႆႈလူႇသင်ႇၶ လူႇသင်ႇၵၢၼ်း တီႈၸဝ်ႈရႁၢၼ်းၶဝ်ၼၼ်ႉ ဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းၼႃႇ။ ၶဝ်လႆႈမီးငိုၼ်းၼမ်ၵိူဝ်ၵေႃႈဢမ်ႇႁူႉ။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ပဵၼ်ထိုင်ၶုၼ်ဝၢၼ်ႈၶုၼ်မိူင်းၵေႃႈယဝ်ႉ ပဵၼ်သထေးလူင်ၵေႃႈယဝ်ႉဢႃႈ တႃႇတေလူႇၽြႃးသင်ႇၵၢၼ်း ဢၢၼ်ႇႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းၼႆႉ ဢမ်ႇပႆႇယၢမ်ႈယိၼ်းတီႈလႂ်တိူဝ်ႉ။ ၵႃႈပၢၼ်မိူဝ်ႈၼၼ်ႉၼႆႉ ပိူၼ်ႈမီးငိုၼ်းၵေႃႈမီးတႄႉ မၼ်းမိူၼ်မိူဝ်ႈလဵဝ်။ ၵမ်းၼႆႉ ထိုင်ဝၼ်းၼိုင်ႈမႃးၼႆႉ ပီႈၼွင်ႉမၼ်း ၸင်ႇတေမႃးႁၼ်ၼႃႇ မႃးဝႆႈသႃထိုင်မၼ်းၼႆလႄႈ မႃးႁၼ်ၽြႃးသင်ႇၵၢၼ်းမၼ်းၵေႃႈ ၵဝ်ႇဝႆႉၼၼ်ႉၼႃႇ မၼ်းပဵၼ်ၶိၵ်ႇပဵၼ်ၵဝ်ႇဝႆႉ မၼ်းၵဝ်ႇသဝ်ႈဝဝ်းမွင်ဢႃႈ ၵမ်းၼၼ်ႉ မၼ်းၸင်ႇတေ ပီႈႁဝ်းၵေႃႈ ၶဝ်ႈမႃးၵေႃႈ မၼ်းဢမ်ႇမီးၽႂ်လူႇၽႂ်တၢၼ်း ၶဝ်ၵေႃႈ ၸင်ႇတေလႆႈၵႂႃႇႁႃ ၽြႃးသင်ႇၵၢၼ်းမႃး ၸႂ်ႉၶၢဝ်းယၢမ်းတတ်း ၶၢဝ်းယၢမ်းသင်ၵေႃႈ ၶႂ်ႈဝႃႈ ၸမ်ဢၢၼ်ႇႁူဝ်လိူၼ်ၼင်ႇၵဝ်ႇဢႃႈ။ ၵေႃႈၸူဝ်ႈတေလႆႈၽြႃးသင်ႇၵၢၼ်းၼိုင်ႈၸုမ်ႇၼႆႉ ဢမ်ႇငၢႆႈငၢႆႈဝႃႈ။ ပေႃးပဵၼ်ၼၼ် မၼ်းၶႅမ်ႉၼႃႇၼႃႇ ၽြႃးသင်ႇၵၢၼ်းၼႆႉ မႂ်ႇမႂ်ႇဢေႃႈလူး။ ၵမ်းၼႆႉၵေႃႈ ဢဝ်မႃးၵၢပ်ႈလူႇပၼ်ၸဝ်ႈရႁၢၼ်းၼၼ်ႉဝႃႈ။ ပေႃးမႃးၵၢပ်ႈလူႇပၼ်ၸဝ်ႈရႁၢၼ်းၼၼ်ႉၼႆ ၸဝ်ႈရႁၢၼ်းၼႆႉ သမ်ႉၸႂ်တိတ်းသင်ႇၵၢၼ်းဝႃႈ။ ဝူၼ်ႉၸိူင်ႉႁိုဝ်လႃႇ ပေႃးမိူဝ်ႈၽုၵ်ႈမႃး ၵဝ်တေမိူဝ်းတုင်းသွမ်း ၵဝ်တေလႅၵ်ႈလၢႆႈသင်ႇၵၢၼ်းမႂ်ႇ ဢၼ်တီႈၼွင်ႉၵဝ်ၼႆႉမႃးလူႇၼႆႉ တေယုင်ႇၶႅမ်ႉၶႅမ်ႉၼႆၼႆႉ မၼ်းတေႁၢင်ႈလဝ်း တေႁၢင်ႈလီၵိုဝ်းၵေႃႈဢမ်ႇႁူႉ တေသပၢႆႇၵိုဝ်းၵေႃႈဢမ်ႇႁူႉ ပေႃးဢွၵ်ႇၵႂႃႇတုင်းသွမ်းၼႆႉ ၼႆဝႃႈ ၸႂ်မၼ်းၵႂႃႇတိတ်းတီႈၽြႃးသင်ႇၵၢၼ်းဝႃႈ။ ၵမ်းၼႆႉ ယူႇယူႇ ၵိူင်ႉၵၢင်ႉပဵၼ်မႃးလႄႈ ဢဝ်မၼ်းတၢႆပႅတ်ႈဝႃႈ။ ၸဝ်ႈရႁၢၼ်းၼၼ်ႉ မီးသိၼ် 227 ၼၼ်ႉ။ ၵမ်းၼႆႉ ပေႃးဝႃႈမၼ်းတၢႆပႅတ်ႈယဝ်ႉၼႆ ၵွပ်ႈပိူဝ်ႈၸႂ်ၵႂႃႇတိတ်းသင်ႇၵၢၼ်းၼႆႉ ၵႂႃႇပဵၼ်မိၼ်းဝႆႉယူႇတီႈၽြႃးသင်ႇၵၢၼ်းဝႃႈ။ ၵမ်းၼႆႉ ၸဝ်ႈရႁၢၼ်းၵေႃႈတၢႆပႅတ်ႈယဝ်ႉ လွၼ်ႇပႅတ်ႈယဝ်ႉ။ ၵမ်းၼႆႉ ပေႃးလွၼ်ႇပႅတ်ႈယဝ်ႉၼႆၼႆႉ ၵမ်းၼႆႉ သင်ႇၶႃႇၸင်ႇတေမႃးပၢင်ၵုမ်ၵၼ်ဝႃႈ မိူဝ်ႈလဵဝ်ၼႆႉ သင်ႇၵၢၼ်းၸုမ်ႇၼႆႉၼႆႉ ၸဝ်ႈမၼ်းၵေႃႈလွၼ်ႇပႅတ်ႈယဝ်ႉဝႃႈ မၼ်းထုၵ်ႇလီပဵၼ်ၶွင်ၽႂ်ၼႆဝႃႈ ထုၵ်ႇလီပဵၼ်ၶွင်ၵေႃႉလႂ် ၵေႃႉလႂ်မီးသင်ႇၵၢၼ်း ႁဝ်းသင်ႇၶႃႇႁဝ်းလူဝ်ႇၽွမ်ႉၵၼ်ၼႆ ထုၵ်ႇလီပဵၼ်ၶွင်ၽႂ်ၵေႃႈ ႁဝ်းလူဝ်ႇၸႅၵ်ႇၼႆၼႆဝႃႈ ၶဝ်ၽွမ်ႉၵၼ်ၼၼ်ႉ။ ၵမ်းၼႆႉ မိၼ်းၼႆႉၼႆႉ မၼ်းၵႂႃႇၶၢင်သင်ႇၵၢၼ်းမၼ်းဝႃႈ သင်ႇၵၢၼ်းၵဝ် ၽႂ်ယႃႇပေဢဝ် သင်ႇၵၢၼ်းၵဝ် ၽႂ်ယႃႇပေမႃးယႃႉ ၽႂ်ယႃႇပေမႃးဢဝ်ၵႂႃႇၼႆဝႃႈ။ မၼ်းၶၢင်ႁွင်ႉၸိူင်ႉၼၼ်ဝႃႈ။ ၵမ်းၼႆႉၵေႃႈ ႁွတ်ႈၸွတ်ႇထိုင်တီႈ ၶုၼ်ၶမ်းၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းသမ်ႉလႆႈယိၼ်းဝႃႈၼၼ် ထိုင်တီႈသင်ႇတီႈၸဝ်ႈဢႃႇၼၼ်ႇတႃႇဝႃႈ ဢႃႇၼၼ်ႇတႃႇဢိူၺ်း ၵဝ်မွၵ်ႇတီႈၸဝ်ႈရႁၢၼ်းၶဝ်လူးဝႃႈ သင်ႇၶၢၼ်းဢၼ် ၸဝ်ႈဢၼ်လွၼ်ႇၵႂႃႇၼၼ်ႉၼႆႉ ၽႂ်ယႃႇပေၵႂႃႇတိူဝ်ႉဝႃႈ ပေႃးပူၼ်ႉ 7 ဝၼ်းယဝ်ႉၵေႃႈ ထုၵ်ႇလီပဵၼ်ၶွင်ၽႂ်ၵေႃႈ ၵွႆႈပၼ်ဝႃႈ ပေႃးဢမ်ႇပႆႇပူၼ်ႉ 7 ဝၼ်းၼႆ ယႃႇပေဢဝ်ၶၢႆႉတီႈမၼ်းၼႆဝႃႈ ဢဝ်ဝႆႉတီႈၼၼ်ႈၵွၼ်ႇၼႆဝႃႈ ႁဵတ်းၸိူင်ႉၼၼ်ဝႃႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ပေႃးထိုင် 7 ဝၼ်းယဝ်ႉၵေႃႈ မၼ်းတၢႆ မိၼ်းၼၼ်ႉ ပေႃးမၼ်းတၢႆယဝ်ႉၵေႃႈ ႁွတ်ႈထိုင်မိူင်းၽီ။ မိူဝ်ႈဢၼ် 7 ဝၼ်းၼႆႉ ပဵၼ်မိၼ်းယူႇၼႂ်းၽြႃး ၼႂ်းသင်ႇၵၢၼ်းယူႇၼႃႇ။ ၵွပ်ႈပိူဝ်ႈၸႂ်တိတ်းသင်ႇၵၢၼ်းၼႆႉ ပဵၼ်ၸဝ်ႈမီးသိၼ်မီးထမ်းၵွၼ်ႇၼႃႇ။ ၵွပ်ႈပိူဝ်ႈဢမ်ႇႁဵတ်းတြႃးၼၼ်ႉၼႃႇ ဢဝ်သိၼ်ပဵၼ်ယႂ်ႇ ဢမ်ႇႁဵတ်းၵၢၼ်တြႃးၼၼ်ႉၼႃႇ ယင်းၵႂႃႇပဵၼ်မိၼ်းလႆႈဝႃႈၼၼ်။ ပေႃးၽြႃးပဵၼ်ၸဝ်ႈဢမ်ႇၶျွတ်ႈပၼ်ၼႆၸိုင် ပေႃးဝႃႈမုၼ်ၸဝ်ႈပႃးလႂ် ၸဝ်ႈသင်ႇၶႃႇပႃးလႂ်လႄႈ ဢဝ်ၵႂႃႇယဝ်ႉၼႆ မၼ်းတေၸႂ်လမ်ႁင်းၶဝ်ဝႃႈ မိၼ်းၼၼ်ႉ မၼ်းတေပဵၼ်ၸႂ်ပတိၶၢတ်ႈလႄႈ ၸႂ်လမ်ႁင်းၸဝ်ႈၶဝ်ယဝ်ႉၼႆ သမ်ႉတေဢွၼ်ၵႂႃႇတူၵ်းၼရၢႆးထႅင်ႈဝႃႈၼၼ်။ ပေႃးတၢႆပဵၼ်မိၼ်းယဝ်ႉ သမ်ႉတေၵႂႃႇတူၵ်းၼရၢႆးထႅင်ႈဝႃႈ။ ၵွပ်ႈပိူဝ်ႈၵႂႃႇၽိတ်းတိူဝ်ႉၸဝ်ႈရႁၢၼ်း ၸဝ်ႈရႁၢၼ်းတႃႇ ၸဝ်ႈဢရိယႃႇၶဝ်ၼႆႉ တေတူၵ်းၼရၢႆးထႅင်ႈၵွၼ်ႇဝႃႈၼၼ်။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း မီးမဵတ်ႉတႃႇမႁႃႇၵရုၼႃႇၼႆႉ ၵႂႃႇၶျွတ်ႈဢဝ်ၼၼ်ႉၼႃႇ။ ဢၼ်ၼႆႉဢႃႈ တွၼ်ႈၼင်ႇမီးသိၼ် မိူၼ်ၼင်ႇၸဝ်ႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ ယင်းၵႂႃႇပဵၼ်မိၼ်းၼႆ ပႂ်ႉၽြႃးသင်ႇၵၢၼ်းယူႇၼႆႉ တီႈပိုင်ႈဢိင်လိူဝ်သေ သိၼ်ဢၼ်လဵဝ် ဢၼ်မႃးၼႆႉၵေႃႈ ပဵၼ်တီႈဢၼ်ၵိူဝ်းလီလႆႈတႄႉတႄႉဝႃႈ။ ၵေႃႈၼႆ ပေႃးတေပိုင်ႈဢိင်လိူဝ်သမထၼႆႉ ၼႂ်းၵၢပ်ႈပၢၼ်ၽွင်းၽႃႇဝၼႃႇ ဝႆႈၽြႃးၵေႃႈ ႁဵတ်းမႃးၸဵဝ်းဢႃႈ။ ႁဝ်းဝႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼၼ်ႉ ၵူၼ်းတီႈလႆႈဢၽိၺ်ႇၺၢၼ်ႇဝႃႈ လမ်လိၼ် မိၼ်ၼိူဝ်ဢႃႇၵၢတ်ႇ ၵၢင်ႁၢဝ်လႄႈ မၼ်းမီးလူး။ မိူဝ်ႈၵႃႈပၢၼ်မုၼ်ၶမ်းၽြႃးပဵၼ်ၸဝ်ႈၼႆႉ မီးယူႇသၢမ်ပႃးၵၼ်ၼႃႇ ဢၼ်ပဵၼ်ၸဝ်ႈမျၢတ်ႈတႄႉတႄႉၼႆႉ။ ၸဝ်ႈမျၢတ်ႈထူၼ်ႈၼိုင်ႈၼႆႉ ပဵၼ်တိဝိရယသေႇၼႃႇ၊ ၸဝ်ႈမျၢတ်ႈထူၼ်ႈသွင်ၼႆႉ ပဵၼ်ဢရယသေႇ၊ ၸဝ်ႈမျၢတ်ႈထူၼ်ႈသၢမ်ၼၼ်ႉ ဢုတၵယသေႇၼႃႇ။ မီးယူႇသၢမ်ၸဝ်ႈၵၼ်ၼႃႇ ဢၼ်မိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်လႆႈၼႆႉ ပဵၼ်ၸဝ်ႈမျၢတ်ႈတႄႉဢၼ်ၼၼ်ႉ။ သၢမ်ၸဝ်ႈၼႆႉၼႆၵေႃႈ ၵႃႈၼႂ်းသီႇမႃးၼႆႉ ဢၼ်ႁဵတ်းသမထၽႃႇဝၼႃႇလႄႈ ဢၽိၺ်ႇၺႃႇ ၼႂ်းၸၢၼ်ႇသမႃႇပတ်ႉၵႂႃႇၼၼ်ႉ ပဵၼ်ၽႂ်ၼႃႇ ပဵၼ်ၸဝ်ႈတေႇဝတႃႇလႄႈ မၼ်းယၢပ်ႇတူၺ်းပုတ်ႉထူဝ်း ပုတ်ႉထူဝ်း ၶုၵ်းၸႂ်လႆႈၵုင်ႇၽြႃးပဵၼ်ၸဝ်ႈလႄႈ မၼ်းၵေႃႈလႆႈဢၽိၺ်ႇၺႃႇ လေႃးၵီႇသၢင်ႇ ၽၢၼ်ႇသၢင်ႇ ႁဵတ်းသင်ၵေႃႈလႆႈမူတ်းဢႃႈ၊ လမ်လိၼ် မိၼ်ၼိူဝ်ဢႃႇၵၢတ်ႇလႆႈမူတ်းဢႃႈ။ မၼ်းယင်းၵႂႃႇတူၵ်းၼရႃႇလူး တေႇဝတၢတ်ႈၵေႃႈ။ ႁဝ်းဝႃႈ ပိုင်ႈဢိင်ၼိူဝ်သေ ဢၼ်ႁဝ်း ၵႃႈပၢၼ်ၽွင်းႁဝ်း ယၢမ်းလဵဝ်ၼၼ်ႉႁႃႉ။ ဢၼ်ႁဝ်းဝႃႈ တေလႆႈသမထ သမႃႇထိ ဢၼ်ဝႃႈၼႆႉ မၼ်းဢမ်ႇမီးဢႃႈ။ ၵႃႈပၢၼ်မိူဝ်ႈၼၼ်ႉၼႆႉ ပိူၼ်ႈမီးတႄႉ ပဵၼ်တႄႉ၊ ၵႃႈပၢၼ်ၽွင်းယၢမ်းလဵဝ်ၼႆႉ တေႁႃဢၼ်ၸဝ်ႈလႆႈဢၽိၺ်ႇၺႃႇ မိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ် မၼ်းဢမ်ႇမီးယဝ်ႉဢႃႈ။ သင်ဝႃႈ ပိုင်ႈဢိင်လိူဝ်သေ လွင်ႈသမထ ဢၼ်ၼိုင်ႈဢၼ်လဵဝ်လႄႈ ဝႆႉဝၢင်းၸႂ်လႆႈယဝ်ႉႁႃႉၼႆ မၼ်းဝႆႉဝၢင်းၸႂ်လႆႈဝႃႈ မိူၼ်ၼင်ႇ တိဝိရယသေႇၼၼ်ႉ။ ဢၼ်ၼႆႉပဵၼ် ပူႇၶွင်ၽြႃးပဵၼ်ၸဝ်ႈႁဝ်း ပဵၼ်သြႃႇသုမႃးၶွင် ၶုၼ်ႁေႃၶမ်း သီသုထေႃးထၼ ၵေႃႉပဵၼ်ပေႃႈၽြႃးပဵၼ်ၸဝ်ႈႁဝ်း ပဵၼ်တီႈဢၼ်မၼ်းၸဝ်ႈၵူဝ်းၵႂၢႆႇ ၸဝ်ႈတိဝိရယသေႇၼၼ်ႉ။ မိူဝ်ႈၽြႃးပဵၼ်ၸဝ်ႈႁဝ်း လႆႈမႃးတႄႇပတိသၼ်ႇထီႇယဝ်ႉၼႆၵေႃႈ လႆႈၵိူတ်ႇဢွၵ်ႇမႃး မိူဝ်ႈလိူၼ်ႁူၵ်းမူၼ်းၼၼ်ႉၼႆ တိဝိရယသေႇၼႆႉ မၼ်းမီးလွင်ႈတၢင်းၼမ်ႉၵတ်ႉၵိူဝ်ႇၼႆၼႆႉ မၼ်းႁူႉ မၼ်းလုၵ်ႉဢဝ်တီႈ လွႆႁိမဝုၼ်ႇတႃႇၼႆႉ ဝိၼ်မႃး သၢၼ်မႃးၵေႃႈ မႃးႁႃတီႈမိူင်းၵပိလဝတ်ႉၼၼ်ႉ။ ပေႃးၶဝ်မႃးႁႃယဝ်ႉၼႆၵေႃႈ ၵေႃႉပဵၼ်ပေႃႈ သီသုထေႃးထၼၼၼ်ႉၼႆၵေႃႈ ၸင်ႇတေၶုပ်ႉၼွမ်းဝႆႈလႄႈ ဢဝ်မိုဝ်းတိူဝ်ႉၽႃႇတိၼ်ၼႆႉ ဢဝ်တိူဝ်ႉႁူဝ်မၼ်းၼႃႇ ႁဵတ်းၸိူင်ႉၼႆသၢမ်ပွၵ်ႈဢႃႈ။ မၼ်းယုမ်ႇယမ် တိဝိရယသေႇၼႆႉ ၵွပ်ႈပိူဝ်ႈဝႃႈ တိဝိရယသေႇၼႆႉ မၼ်းႁၼ်ဝႃႈ မိူဝ်ႈလဵဝ် ဢၼ်တီႈပဵၼ်ပုတ်ႉထဝႃႈၼႆႉ ပေႃးမႃးယဝ်ႉ ၵိူတ်ႇမႃးယဝ်ႉၼႆႉ ၵွပ်ႈပိူဝ်ႈ ႁၼ်လွင်ႈတၢင်းဢၼ်ၼႆႉလႄႈ မၼ်းၸင်ႇတေမႃးႁႃ။ ၵေႃႈလႄႈ ပေႃးမၼ်းမႃးႁႃယဝ်ႉၼႆၵေႃႈ ႁဵတ်းသင်လႄႈ ၸဝ်ႈႁဝ်းယူႇယူႇမႃးလႃႇၼႆ ၶုၼ်ႁေႃၶမ်းထၢမ်မႃး။ လုၵ်ႈဢွၼ်ႇ မိူဝ်ႈဢၼ်လုၵ်ႈဢွၼ်ႇၵိူတ်ႇမႃးၼႆႉ မၼ်းဢမ်ႇၸႂ်ႈပဵၼ်ၵူၼ်းထမ်ႇမတႃႇ မၼ်းပဵၼ်ဢၼ်ထွတ်ႈဢၼ်မျၢတ်ႈဢၼ်ၼႆႉ ၵဝ်ၸင်ႇတေမႃးၼႆ။ ၵေႃႈလႄႈ မၼ်းၸင်ႇတေဢဝ်လုၵ်ႈ ၸဝ်ႈၸၢႆးသိတ်ႉထတ်ႉထ တိုၵ်ႉပဵၼ်လုၵ်ႈဢွၼ်ႇယူႇၼႃႇ ယဝ်ႉၵေႃႈ မၼ်းၸင်ႇတေဢုမ်ႈမႃးလႄႈ ႁႂ်ႈဝႆႈ ဢဝ်ယုၵ်ႉၵႂႃႇတီႈ တိဝိရယသေႇ ၵူၺ်းၵႃႈ မၼ်းဢမ်ႇဝႆႈ။ ၸဝ်ႈၸၢႆးသိတ်ႉထတ်ႉထႁဝ်းၼၼ်ႉ သမ်ႉၶိုၼ်းဢဝ်ၽႃႇတိၼ်ၼၼ်ႉ ယဵပ်ႇပၼ်ႁူဝ်မၼ်းၼႃႇ။ ႁဵတ်းသင်လႄႈ ႁဵတ်းၸိူင်ႉၼႆလႃႇလုၵ်ႈ၊ ဢၼ်ၼႆႉပဵၼ်သြႃႇႁဝ်းဢေႃႈ၊ ၼႆႉပဵၼ်လုင်းႁဝ်းဢေႃႈ၊ ပဵၼ်သြႃႇ ဢၼ်တီႈႁဝ်းၵူဝ်းၵႂၢႆႇ လုၵ်ႈသမ်ႉႁဵတ်းၸိူင်ႉၼႆၼႆ။ ပေႃးဝႃႈမၼ်းမႃးတိူဝ်ႉယဝ်ႉၼႆ မၼ်းၸင်ႇတေၶူဝ် တိဝိရယသေႇၼၼ်ႉ။ ပေႃးၶူဝ်ၵမ်းၼိုင်ႈ ၵေႃႈသမ်ႉႁႆႈဢႃႈ။ ၵေႃႈၼႆ မိူဝ်ႈၶူဝ်တႄႉၵေႃႈ မိူဝ်ႈၸူမ်းၶူဝ်တႄႉၵေႃႈ ၶုၼ်ႁေႃၶမ်း သီသုထေႃးထၼတႄႉၵေႃႈ ဢမ်ႇဝႃႈသင်ၼႃႇ ၵေႃႈၸူမ်းမူတ်း။ မိူဝ်ႈဢၼ်ႁႆႈၼၼ်ႉၼႃႇ ၶုၼ်ႁေႃၶမ်းဝႃႈ ႁဵတ်းသင်ၸဝ်ႈၼႆႉ မီးလွင်ႈသင်လႃႇ ပဵၼ်ဝၼ်းမင်ႇၵလႃႇႁမ်ႉ ၵမ်းၵေႃႈၶူဝ် ၵမ်းၵေႃႈႁႆႈ မၼ်းတေမီးလွင်ႈမၼ်းၼၼ်ႉၼႆ။ မၼ်းၸင်ႇတေၶိုၼ်းဝႆႈသႃထၢမ် ဢေႃႈ ဝႆႈသႃထိုင် သြႃႇသုမႃးၶႃႈႁဝ်းၶႃႈ ၵွပ်ႈသင်လႄႈ ၸဝ်ႈႁဝ်းသမ်ႉၶူဝ် ဝၢႆးသေၶူဝ် ႁဵတ်းသင်ၸဝ်ႈႁဝ်းသမ်ႉႁႆႈ။ ဢၼ်ၵဝ်ၶူဝ် ဢၼ်ဝႃႈၼၼ်ႉ လုၵ်ႈမႂ်းၼႆႉ မၼ်းတေပဵၼ်ပုတ်ႉထၼႆ။ ပေႃးမၼ်းဢွၵ်ႇဝူတ်ႈယဝ်ႉ မၼ်းတေပဵၼ်သမ္မႃႇသမ်ႇပုတ်ႉထ မၼ်းတေလႆႈမႃးၶျွတ်ႈ ဝေႇၼေႇယသတ်ႉတဝႃႇ တေၶိုၼ်ႈပဵၼ်ပုတ်ႉထၼႆ။ ယွၼ်ႉပိူဝ်ႈၼၼ်လႄႈ ၵဝ်ၸူမ်းလႄႈ ၵဝ်ၶူဝ်ၼႆ။ ဢၼ်ၸဝ်ႈႁဝ်းႁႆႈၼၼ်ႉလူး ယွၼ်ႉပိူဝ်ႈသင်လႄႈႁႆႈဝႃႈ။ ပေႃးမိူဝ်ႈပဵၼ်မႃးယဝ်ႉၼႆ ၵဝ်ဢမ်ႇလႆႈထူပ်းဢဝ် ၵဝ်တေတၢႆဢဝ်ဝႃႈ ၵဝ်ဢမ်ႇလႆႈထူပ်းလႆႈၺႃးဢဝ်ဝႃႈ။ ယွၼ်ႉပိူဝ်ႈၼၼ်လႄႈ ၵဝ်သေလၢႆၼႃႇၼႆ ၵဝ်ႁႆႈၼႆဝႃႈ။ တိဝိရယသေႇၼႆႉ ႁူႉထိုင်ၸၢတ်ႈတၢင်းၼႃႈၼႆႉ လၢႆႁဵင်ၸၢတ်ႈၵေႃႈႁူႉ တေၵႂႃႇပဵၼ်သင်ပဵၼ်သင်။ ၵူၼ်းၵေႃႉၼႆႉၵေႃႉၼႆႉ ပေႃးတၢႆယဝ်ႉ တေၵႂႃႇပဵၼ်သင်၊ တူဝ်ၸဝ်ႈၵဝ်ႇၼႆႉ သမ်ႉတေၵႂႃႇပဵၼ်သင်၊ သမ်ႉၶိုၼ်းႁူႉတၢင်းလင် ၶိုၼ်းၸဝ်ႈၵဝ်ႇလႆႈၵိူတ်ႇပဵၼ်သင်မႃးၼႆ ဢၢၼ်ႇႁူဝ်ႁဵင်ၸၢတ်ႈမၼ်းဝႃႈ။ တွၼ်ႈၼင်ႇႁူႉထိုင်ၶၼၢတ်ႇၼၼ်ႉၼႆၵေႃႈ ယင်းပႆႇႁူႉဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ထိုင်တီႈပေႃးႁူႉဝႃႈ ၽြႃးပဵၼ်ၸဝ်ႈၼႆႉ တေပဵၼ်ပုတ်ႉထၼႆ သမ်ႉတေႁူႉဢၼ်လႂ်လႄႈ ပဵၼ်ပုတ်ႉထၼႆၵေႃႈ တေႁူႉတြႃးဢၼ်လႂ်ၼႆၵေႃႈ တေဝိရၵေႃႈ ဢမ်ႇႁူႉလႆႈၼင်ႇၵဝ်ႇ။ တေပဵၼ်တြႃးဢၼ်လႂ် ၶဝ်ၵေႃႈႁႃတြႃးၼင်ႇၵဝ်ႇ။ ၵူၺ်းၵႃႈ တေပဵၼ်တြႃးဢၼ်လႂ်ၼႆ ၶဝ်ၵေႃႈဢမ်ႇႁူႉၼင်ႇၵဝ်ႇ။ ပေႃးဢမ်ႇမီးသြႃႇသုမႃး မွၵ်ႇၼႄၼႆ ၵေႃႈဢမ်ႇႁူႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ သေလၢႆလႄႈႁႆႈဝႃႈ မေးတိဝီႇရယသေႉၼႆႉ တိုၵ်ႉမၵ်းမၼ်ႈဝႆႉဝႃႈ ပေႃးထိုင်မိူဝ်ႈဢႃႇယု 29 မႃးၼၼ်ႉ မၼ်းတေဢွၵ်ႇ ၶိုၼ်ႈယဝ်ႉၵေႃႈ ၵႂႃႇၵျၢင်ႉတုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်။ ပေႃးထိုင်တီႈဢႃႇယု 35 မႃးၼႆႉ တေပဵၼ်ပုတ်ႉထ မိူဝ်ႈလိူၼ် 6 မူၼ်း မၼ်းတေပဵၼ်ပုတ်ႉထ။ တိဝီႇရယသေႉၼႆႉ ႁူႉထိုင်ၶၼၢတ်ႇၼႆႉဝႃႈ တၢင်းၼမ်ႉၵတ်ႉဢၼ်တိဝီႇရယသေႉလႄႈ ဢၽိၺ်ႇၺႃႇၼႆႉ။ ၵူၺ်းၵႃႈ မိူဝ်ႈထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉ ထိုင်တီႈမၼ်းတၢႆၵႂႃႇယဝ်ႉ မၼ်းၵႂႃႇႁွတ်ႈတီႈလႂ်ၼႃႇ၊ ၵႂႃႇႁွတ်ႈတီႈမိူင်းသၢင် ဢၼ်တီႈမီးဢႃႇယုယူႇ 84,000 ၵမ်ႇၽႃႇဝႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇၸၢင်ႈၵႂႃႇသွတ်ႇဢဝ်ဝႃႈၼၼ်ႉ မီးယုၵ်ႉမီးၼၢမ်ႇၼၼ်ႉၼႃႇ။ မၢင်ပုၵ်ႉၼႆႉ မီးသၺ်ႇၺႃႇ မၼ်းမီးၼၢမ်ႇ မီးဝေႇတၼႃႇ မီးသၺ်ႇၺႃႇ မီးသင်ႇၶႃႇရ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းလပ်းပႅတ်ႈသီႇပိူင်၊ မၢင်တီႈၵေႃႈ လပ်းပႅတ်ႈသၢမ်ပိူင် ၵိုတ်းသွင်ဢၼ်ၼႃႇ။ မၼ်းၸၢင်ႈဢဝ်ဢၼ်လႂ်ထွမ်ႇတြႃးၼင်ႇၵဝ်ႇဝႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇၸၢင်ႈၵႂႃႇသွတ်ႇၼင်ႇၵဝ်ႇဝႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းၸင်ႇလႆႈႁႆႈဝႃႈ တိဝီႇရယသေႉၼၼ်ႉ။ ၵမ်းၼႆႉ ဢႃႇရယသေႉၼၼ်ႉၼႆႉ သမ်ႉပဵၼ်သြႃႇသုမႃးၶွင်ၽြႃးပဵၼ်ၸဝ်ႈႁဝ်း မိူဝ်ႈတိုၵ်ႉပဵၼ်ၸဝ်ႈၸၢႆးသိတ်ႉထတ်ႉထၼႆႉ ဢွၵ်ႇဝူတ်ႇၼၼ်ႉ မၼ်းၵေႃႈၵႂႃႇႁဵၼ်းႁူႉဢဝ် ပၢႆးမေႃပၢႆးႁူႉ တီႈဢႃႇရယသေႉ ၼႂ်းၶၢဝ်းတၢင်း 7 ဝၼ်းၼႆႉ လႆႈသဵင်ႈသဵင်ႈဝႃႈ ပိင်ႇၺႃႇတၢင်းႁူႉ လေႃးၵီႇသမႃႇပၢတ်ႈၼၼ်ႉ။ ပေႃးဝႃႈမၼ်းဢွၵ်ႇမႃးယဝ်ႉၼႆ သမ်ႉၸႂ်မၼ်းတိုၵ်ႉမီးၵိလေႇသႃႇဢႃႈ ၼႆႉမၼ်းၸႂ်တဵၼ်ႈထိုင်သုတ်းတီႈသုတ်းတၢင်းၵၼ်ၼၼ်ႉၼႆ မၼ်းၸင်ႇလႆႈပွၵ်ႈၶိုၼ်းၵႂႃႇထၢမ် တိဝီႇရယသေႉဝႃႈ တၢင်းႁူႉတၢင်းႁၼ်သြႃႇႁဝ်းၼႆႉ မီးၶႃႈၼႆႁႃႉ ၼႆဝႃႈ။ ပေႃးပဵၼ်ၼၼ်ၼႆ တၢင်းႁူႉၵဝ်လႄႈ တၢင်းႁူႉမႂ်းၼႆႉ မိူၼ်ၵၼ်ယဝ်ႉၼႆ။ မႂ်းထုၵ်ႇလီပဵၼ်သြႃႇလႄႈ ယူႇတီႈၼႆႈဢႃႈ၊ မႂ်းထုၵ်ႇလီသင်ႇသွၼ်လုၵ်ႈၼွင်ႉတပႄး ၵဝ်လႆႈဢၢပ်ႈပၼ်မႂ်း မၼ်းၸႂ်ႈပဵၼ်သဵၼ်ႈတၢင်းၶႃႈၼႆဝႃႈ။ မၼ်းၵေႃႈသမ်ႉၶိုၼ်းယွၼ်းၶႂၢင်ႉဢၼ်လႄႈ သိုပ်ႇၵႂႃႇတၢင်းၼႃႈၼၼ်ႉဝႃႈ။ ဢၼ်ၵတ်ႉၶႅၼ်ႇၼႆႉၼႆႉ မီးထႅင်ႈဢႃႈၼႆဝႃႈ။ မၼ်းၸင်ႇလႆႈမွၵ်ႇ မီး ပဵၼ်ၸဝ်ႈ ဢုတၵယသေႉ မီးထႅင်ႈပၢင်း ၵႂႃႇႁႃမၼ်းလႄႈ ၸဝ်ႈၸၢႆးသိတ်ႉထတ်ႉထႁဝ်းၼၼ်ႉ တေလႆႈဢွၵ်ႇၵႂႃႇႁႃမၼ်းဝႃႈၼၼ်။ ပေႃးၵႂႃႇႁႃမၼ်းယဝ်ႉၼႆၵေႃႈ ၵႂႃႇႁဵၼ်း 7 ဝၼ်းၵူၺ်းဝႃႈ လႆႈမူတ်းမူတ်းဝႃႈ ဢၽိၺ်ႇၺႃႇသမႃႇပၢတ်ႈၸိူဝ်းၼၼ်ႉ။ ပေႃးလႆႈမႃးယဝ်ႉၼႆၵေႃႈ မိူၼ်ၼင်ႇလႆႈၵတ်းယဵၼ်ယူႇဝႃႈ။ ပေႃးထိုင်ဢွၵ်ႇမႃးၼႆႉ ၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈမေး ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈမိူင်းဝႃႈ ၼႆႉမၼ်းပႆႇၸႂ်ႈတိူဝ်ႉ ၵိလေႇသႃႇမၼ်းတိုၵ်ႉမီးယူႇ။ မၼ်းၸႂ်ႈပဝ်ႉမၢႆ မၼ်းၸႂ်ႈတၢင်းယိူင်းဢၢၼ်းၶွင်ၵဝ်တႄႉ။ မၼ်းၸင်ႇလႆႈၵႂႃႇထၢမ် သြႃႇမၼ်းဝႃႈ ပဵၼ်ႁိုဝ်လႃႇ မီးထႅင်ႈႁဝ်းႁႃႉ ပိင်ႇၺႃႇတၢင်းမေႃၼၼ်ႉ မီးယဝ်ႉဝႃႈ သုတ်းယဝ်ႉဝႃႈ သဵင်ႈၵၼ်ၼႆယဝ်ႉဝႃႈ ၼႆဝႃႈ။ ပေႃးမႂ်းမေႃ မွၵ်ႈၶၼၢတ်ႈၼႆႉ တၢင်းႁူႉၵဝ်လႄႈ တၢင်းႁူႉမႂ်းၼႆႉ မိူၼ်ၵၼ်ယဝ်ႉဝႃႈ ၼႆဝႃႈ။ ပေႃးပဵၼ်ၼၼ်ၵေႃႈ မႂ်းယူႇတီႈၼႆႈ ၵဝ်ၵေႃႈ ဢၢပ်ႈတိပ်ႇႁဵတ်းႁႂ်ႈမႂ်းပဵၼ်သြႃႇ သင်ႇသွၼ်ပိူၼ်ႈၵႂႃႇ။ မၼ်းၵေႃႈဢမ်ႇႁပ်ႉႁွင်းဝႃႈ မၼ်းၸႂ်ႈပဵၼ်တၢင်းယိူင်းဢၢၼ်းၶွင်ၶႃႈ ၼႆဝႃႈ။ ၶႃႈတေၶိုၼ်းသိုပ်ႇႁႃၵႂႃႇတိၵ်းတိၵ်းဢႃႈ။ ႁဵတ်းၸိူင်ႉၼႆ ႁႃၵႂႃႇ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်ၼႆႉ မီးသြႃႇသုမႃးသင် မိူဝ်ႈလုၵ်ႈငဝ်ႈပိုင်းမၼ်းတႄႉၵေႃႈ ဢဝ်လွင်ႈတၢင်းဢၼ်ၵျၢင်ႉတိုဝ်းၵမ် ဢႃႇရယသေႉ ဢုတၵယသေႉ ၶဝ်မႃးၵျၢင်ႉမူတ်း။ ၵူၺ်းၵႃႈ ၵျၢင်ႉၸိူဝ်းၵေႃႈ လၢႆးၼႆႉ ၵမ်းၼိုင်ႈသုတ်းမႃး ၸုၼ်ႉပႅတ်ႈသဵင်ႈသဵင်ႈလႄႈ ၸင်ႇလႆႈမႃးႁဵတ်းဢၼတ်ႉတ ၼင်ႇႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ ၸင်ႇလႆႈထူပ်းတြႃး။ ၸင်ႇဝႃႈ ပိုင်ႈဢိင်လိူဝ်သေ သမထၵေႃႈ ဢမ်ႇလိူဝ်သေ တိဝိရိယသေ ဝိတၵယသေ ဢရိယသေ ၶဝ်ဢႃႈ။ ၶဝ်ၵေႃႈယင်း ဢမ်ႇႁွတ်ႈထိုင်ၼိပ်ႉပၢၼ်ႇၼင်ႇၵဝ်ႇ။ ၵေႃႈလႆႈထိုင်မိူဝ်ႈပုတ်ႉထၵမ်ႇၽႃႇ ပဵၼ်ၸဝ်ႈႁဝ်း ပဵၼ်ပုတ်ႉထမႃးယဝ်ႉၼႆ ၸင်ႇလႆႈၶုၵ်းၸႂ်လႆႈ ဢရိယသေ။ ပေႃးဝႃႈၶုၵ်းၸႂ်လႆႈ ဢရိယသေယဝ်ႉၼႆၵေႃႈ မၼ်းၵေႃႈႁႃတၢႆဝႆႉ 7 ဝၼ်းၵူၺ်းဝႃႈ။ ဢေႃႈ သုမ်းလူင်သုမ်းလၢင် သမ်ႉတၢႆမၼ်းၵႂႃႇယူႇပုင်ႇလႂ်လႃႇ၊ ၶိုၼ်းၵႂႃႇယူႇတီႈၼေႇသၺ်ႇၺႃႇ ၼသၺ်ႇၺႃႇယတၼ ပုၼ်ႉဝႃႈ။ ဢႃႇယုၼႆႉမီးပဵၼ် 30,000 40,000 ၵမ်ႇၽႃႇဝႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈၵႂႃႇၶျွတ်ႈလႆႈဝႃႈၼၼ်။ ၵေႃႈလႆႈပေႃးၶုၵ်းၸႂ်လႆႈ ဢုတၵယသေၼႆႉ ပေႃးတူၺ်းၵႂႃႇ ၵႃႈႁႃတၢႆၵႂႃႇမိူဝ်ႈဝႃးၼႆဝႃႈ။ ဢၼ်ၼႆႉၵေႃႈ ၵႂႃႇႁွတ်ႈၸွတ်ႇထိုင်တီႈမိူင်းသၢင် ဢႃႇယုမီးယူႇ 60,000 40,000 60,000 ၵမ်ႇၽႃႇၼၼ်ႉ။ ၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈၵႂႃႇၶျွတ်ႈဝႃႈ။ ၽြႃးပဵၼ်ၸဝ်ႈၸင်ႇဝႃႈ ဢေႃႈ သုမ်းလွၵ်ႇသုမ်းလၢႆ ၵွပ်ႈပိူဝ်ႈပိင်ႇၺႃႇတၢင်းႁူႉၶဝ်ၼႆႉ ၶႅမ်ႉၼႃႇဝႃႈ။ ပေႃးၽြႃးပဵၼ်ၸဝ်ႈႁဝ်းႁေႃးတြႃးဝႃႈ ၶဝ်တေလႆႈတူၵ်းပဵၼ်ဢရိယႃႇ ပဵၼ်ရႁၼ်းတႃႇၵမ်းလဵဝ်ဝႃႈ ၼမ်ႉၵတ်ႉပိင်ႇၺႃႇၶဝ်ၼၼ်ႉ။ ၵွပ်ႈပိူဝ်ႈဝႃႈ မၼ်းမီးသြႃႇသုမႃး ၸီႉၼႄသဵၼ်ႈတၢင်းၼႆ ၶဝ်ၵေႃႈယူႇလႆႈမွၵ်ႈၶၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈ ပိုင်ႈဢိင်လိူဝ်သေ သမထၵေႃႈ လိူဝ်သေၸဝ်ႈမျၢတ်ႈသၢမ်ၸဝ်ႈၼႆႉၵေႃႈ ယင်းဢမ်ႇႁွတ်ႈႁႂ်ႈလွတ်ႈၼိပ်ႉပၢၼ်ႇၼင်ႇၵဝ်ႇ။ မိူၼ်ၼင်ႇ တေႇဝတႃႇၼႆႉၵေႃႈ မၼ်းၵေႃႈ ၵျၢင်ႉတိုဝ်းၵမ်မႃး မိူၼ်ၼင်ႇ ၸဝ်ႈဢၼုရုတ်ႉထၶဝ် ၸဝ်ႈမႁႃႇၼၢမ်ႇၶဝ် ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈၼၼ်ႇတႃႇၶဝ် ၸိူဝ်းၼႆႉ တီႈဢၼ်ပဵၼ်ၶိူဝ်းၽြႃးပဵၼ်ၸဝ်ႈႁဝ်း တီႈပဵၼ်လုၵ်ႈပီႈလုၵ်ႈၼွင်ႉၵၼ်ၼႆသင် တီႈႁူမ်ႈပေႃႈႁူမ်ႈမႄႈၵၼ်ၼႆသင် ၸိူဝ်းၼႆႉၵေႃႈ ၶဝ်ႈမႃးၼႂ်းသႃႇသၼႃႇ။ ဢၼ်ၶဝ်ၸိူဝ်းၼၼ်ႉတႄႉၵေႃႈ လႆႈမၵ်ႉလႆႈၽူဝ်ႇ ပဵၼ်တြႃးလႆႈတြႃးၵႂႃႇ။ ၵူၺ်းၵႃႈ ၸဝ်ႈတေႇဝတၢတ်ႈၼၼ်ႉ မၼ်းမႃးႁဵတ်းၵၢၼ်တြႃးၼႆႉ မၼ်းသမ်ႉဢမ်ႇႁဵတ်းၵၢၼ်ဝိပသ်သၼႃႇ ႁဵတ်းၵၢၼ်သမထဝႆႉဝႃႈ ပုတ်ႉထူဝ်း ပုတ်ႉထူဝ်းၼၼ်ႉၼႃႇ။ ပေႃးလႆႈပုတ်ႉထူဝ်းယဝ်ႉၼႆၵေႃႈ မၼ်းၵေႃႈလႆႈဢၽိၺ်ႇၺႃႇ လႆႈၸၢၼ်ႇသမႃႇပတ်ႉ ႁဵတ်းသမထ။ ဝၢႆးသေၼၼ်ႉမႃး သမ်ႉၶွႆၽြႃးပဵၼ်ၸဝ်ႈႁဝ်းၼႆႉ သမ်ႉၶႂ်ႈပဵၼ်ၽြႃးတႅၼ်းၼၼ်ႉၼႃႇ ၸင်ႇလႆႈၵႂႃႇသေႃႇသူၼ်း ၸဝ်ႈၸၢႆးဢၼ်ပဵၼ်လုၵ်ႈၶုၼ်ႁေႃၶမ်း ပိမ်ႇပိသႃႇရၼၼ်ႉ ၼင်ႇႁိုဝ်လႄႈ မၼ်းတေပဵၼ်တၵႃႇမၼ်းၼၼ်ႉၼႆၵေႃႈ မၼ်းၵေႃႈၵႂႃႇပျႃးႁၢင်ႈၽၢင်ၼႆ ဢဝ်မၼ်းယုမ်ႇပႅတ်ႈဢႃႈ။ ပေႃးဢဝ်မၼ်းယုမ်ႇပႅတ်ႈယဝ်ႉၵေႃႈ မၼ်းၵႂႃႇသေႃႇသူၼ်း ပျႃးၼႄႁၢင်ႈၽၢင်ဝႃႈ မိူဝ်ႈမၼ်းပဵၼ်လုၵ်ႈဢွၼ်ႇၼႆႉ မၼ်းဢၢင်ႈဢဝ်မိူဝ်းတၢႆၼႆလႄႈ ပေႃးမိူဝ်ႈၼၼ်ႉ မိူဝ်းထုၵ်ႇတီႈဢဝ်မၼ်းတၢႆၵေႃႈ ဢဝ်ဝႆႉဝႆႉ ၵမ်းပေႃးဢမ်ႇၸႂ်ႈၼႆ မိူဝ်းတေဢမ်ႇပဵၼ်ၶုၼ်လႆႈဢႃႈ ၼႆဝႃႈ။ မိူဝ်းဢမ်ႇၸၢင်ႈပဵၼ်ၶုၼ်လႆႈ ၵဝ်သမ်ႉတေပဵၼ်ၽြႃးၼႆ ၼႆဝႃႈ။ မိူဝ်းၵေႃႈလူဝ်ႇပဵၼ်ၶုၼ်ဢေႃႈ ၼႆဝႃႈ။ လူဝ်ႇပဵၼ်တႅၼ်းပေႃႈမိူဝ်း ပေႃးတေပႂ်ႉပေႃႈမိူဝ်းတၢႆၼႆ ဢမ်ႇလႆႈငၢႆႈ ၼႆဝႃႈ။ မၼ်းႁဵတ်းၸိူင်ႉၼၼ်ဝႃႈ သေႃႇသူၼ်းတေႃႇထိုင်မၼ်းပေႃးပေႃႈပေႃးတၢႆတႄႉၼၼ်ႉ။ ဢၼ်ၼႆႉ တေႇဝတၢတ်ႈၼႃႇ။ ဝၢႆးသေ ၶိုင်ပွင်ၵၢၼ်တႃႇတေယႃႉၽြႃးပဵၼ်ၸဝ်ႈသေသေ တေႃႇထိုင်ၵမ်းလိုၼ်းသုတ်းမႃးၼႆႉ ဢဝ်မၢၵ်ႇႁိၼ်ၵိင်ႈလူင်းမႃး မႃးတိူဝ်ႉသႂ်ႇၽႃႇတိၼ်ၽြႃးပဵၼ်ၸဝ်ႈ ထိုင်တီႈၽြႃးပဵၼ်ၸဝ်ႈႁဝ်းပေႃးဢွၵ်ႇလိူတ်ႈယဝ်ႉၵေႃႈ မၼ်းၸင်ႇတေၶုၵ်းၸႂ်လႆႈလႄႈ မၼ်းၸင်ႇတေႁၼ်တၢင်းၽိတ်းၸဝ်ႈၵဝ်ႇလႄႈ မၼ်းၸင်ႇတေ ဢဵၼ်းၼၢၼ်းတေမႃးၵၼ်ႇတေႃးၽြႃးပဵၼ်ၸဝ်ႈဝႃႈ။ ပေႃးၶဝ်ႁၢပ်ႇမၼ်းမႃးယဝ်ႉ မႃးတီႈၼႃႈဝတ်ႉ ၵျွင်းၸေႇတဝုၼ်ႇယဝ်ႉၼႆၵေႃႈ မႃးသုၵ်ႈၼႃႈသုၵ်ႈသင်ဢႃႈ ထုင်းၸၢင်ႇ ပေႃးတေၶဝ်ႈမႃးဝႆႈၽြႃးပဵၼ်ၸဝ်ႈၼႆႉ မၼ်းတေမီးၼမ်ႉဝႆႉယူႇသွင်ၼႃႈ။ ဝၢၼ်ႈၽြႃးပဵၼ်ၸဝ်ႈ တေလႆႈသုၵ်ႈတိၼ်သုၵ်ႈမိုဝ်းသုၵ်ႈၼႃႈ ၵွႆႈၶဝ်ႈၵႂႃႇဝႃႈ။ ပေႃးဝႃႈမၼ်းဢဝ်ၽႃႇတိၼ်မၼ်းယဵပ်ႇလူင်းၽႅၼ်ႇလိၼ်ယဝ်ႉၵေႃႈ ၽႅၼ်ႇလိၼ်မိူင်းၼႆႉ ယိူၼ်ႉလႆႈဝႃႈ။ ဢိုၼ်ဢဝ်တေႇဝတၢတ်ႈၼႆႉ လူင်းၵႂႃႇ မိူင်းၼႃးလၢႆးၼၼ်ႉ ဢိုၼ်လိပ်းလိပ်းၵမ်းလဵဝ်ဝႃႈ ဢမ်ႇၸႂ်ႈဝႃႈတၢႆဢဝ်ပႆမိူဝ်း။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်း ႁၼ်တၢင်းၽိတ်းၸဝ်ႈၵဝ်ႇၼႆႉ တေမႃးၵၼ်ႇတေႃးၶိုၼ်းၼၼ်ႉၼႃႇ။ ၵွပ်ႈပိူဝ်ႈႁၼ်တၢင်းၽိတ်းၸဝ်ႈၵဝ်ႇဝႃႈ ၸဝ်ႈၵဝ်ႇၼႆႉ လႆႈႁဵတ်းၽိတ်းၵႂႃႇယဝ်ႉၼႆ ဢဝ်မၢၵ်ႇႁိၼ်ၼၼ်ႉ တိူဝ်ႉသႂ်ႇၽႃႇတိၼ်ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၶႂ်ႈယွမ်းတၢင်းၽိတ်း မႃးၵၼ်ႇတေႃးၶိုၼ်းၼႆ ၵွပ်ႈပိူဝ်ႈၽႃႇတိၼ်ၽြႃးပဵၼ်ၸဝ်ႈ ဢွၵ်ႇလိူတ်ႈယဝ်ႉလႄႈ ၸိူဝ်းၵေႃႈ တိုၼ်းတေဢမ်ႇၺႃးၽြႃးပဵၼ်ၸဝ်ႈၼႃႇ။ ၽြႃးပဵၼ်ၸဝ်ႈၵေႃႈ တိုၼ်းဝႃႈ မၼ်းမႃးထိုင်ၵဝ်လႆႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၸင်ႇတေၶုၵ်းၸႂ်လႆႈ ၵုမ်ႇၽြႃး။ ၽြႃးပဵၼ်ၸဝ်ႈ ၸင်ႇတေမႃးမွၵ်ႇ ၶုၵ်းၸႂ်လႆႈ ၵုမ်ႇၽြႃး ၵုမ်ႇတြႃး ၵုမ်ႇသင်ႇၶႃႇလႄႈ ၽႅၼ်ႇလိၼ်ၼႆႉ ၸင်ႇတေဢိုၼ်မၼ်းၵႂႃႇ။ ၵွပ်ႈပိူဝ်ႈဝႃႈ ၵုသူဝ်ႇဢၼ်တီႈမၼ်းလႆႈႁဵတ်း ၶုၵ်းၸႂ်လႆႈ ၵုမ်ႇၽြႃး တြႃး သင်ႇၶႃႇၼႆႉၼႆႉ ဝၢႆးသေ ၸဝ်ႈဢရိယမဵတ်ႉတႆႇ ပွင်ႇမႃးယဝ်ႉ ဝၢႆးသေ သႃႇသၼႃႇပုတ်ႉထ ဢရိယမဵတ်ႉတႆႇ သုတ်းသဵင်ႈၵႂႃႇယဝ်ႉ ဢမ်ႇမီးၽႂ်ယဝ်ႉဝႃႈ။ မၼ်းၸင်ႇလႆႈၶိုၼ်ႈၵိူတ်ႇမႃးပဵၼ် ပၸ်ႉၸေႇၵပုတ်ႉထၸဝ်ႈၼိုင်ႈယဝ်ႉၵေႃႈ ႁဵတ်းၵၢၼ်တြႃးလႆႈမၵ်ႉလႆႈၽူဝ်ႇ ပဵၼ်ၽြႃးလဵၵ်ႉၵႂႃႇၼင်ႇၵဝ်ႇဝႃႈ။ ၸဝ်ႈတေႇဝတၢတ်ႈၼၼ်ႉ ယင်းတေလႆႈပဵၼ်ၽြႃးလဵၵ်ႉၼင်ႇၵဝ်ႇၼၼ်ႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းဢီးလူလႄႈ ၸင်ႇလႆႈႁွင်ႉၶဝ်ႈမႃးၼႂ်းသႃႇသၼႃႇ။ ၵူၼ်းတင်းၼမ်တႄႉ ဢမ်ႇႁူႉၵေႃႈ ၽြႃးပဵၼ်ၸဝ်ႈၼႆႉ ႁူႉလႆႈတင်းၼမ်လူး။ ႁဵတ်းသင်လႄႈ တေႇဝတၢတ်ႈၼႆႉ မၼ်းတင်ႈတႄႇၽဝၸၢတ်ႈပၢၼ်လႂ် မၼ်းၵေႃႈပဵၼ်ယၢၼ်ႇသူႇၽြႃးပဵၼ်ၸဝ်ႈ ၵူႈၸၢတ်ႈၸၢတ်ႈ။ ထိုင်မိူဝ်ႈၸၢတ်ႈၵမ်းလိုၼ်းသုတ်းမႃး ၽြႃးပဵၼ်ၸဝ်ႈပဵၼ်ပုတ်ႉထၼႆႉၵေႃႈ ယင်းၶိုင်ပွင်ၵၢၼ် ႁႃတၢင်းၽိတ်းၽြႃးပဵၼ်ၸဝ်ႈ ႁႃပႅတ်ႈယူႇတိၵ်းတိၵ်းၼႆႉ။ ႁဵတ်းသင်ၽြႃးပဵၼ်ၸဝ်ႈသမ်ႉဢဝ်ၶဝ်ႈမႃးၼႂ်းသႃႇသၼႃႇ ႁဵတ်းသင်ၼႆဝႃႈ ႁူႉဝႃႈမၼ်းတေပဵၼ်ၵူၼ်းမႃးယႃႉၵဝ်းၽြႃးပဵၼ်ၸဝ်ႈၵေႃႈ ၵွပ်ႈပိူဝ်ႈၵဝ်ဢီးလူမၼ်းၼႆ ၵဝ်ႁွင်ႉၶဝ်ႈမႃး ၼႆဝႃႈ။ ၵဝ်ႁၵ်ႉၸဝ်ႈယႃႇႁုလႃႇမိူၼ်ႁိုဝ်ၵေႃႈ မိူၼ်ၼင်ႇၵဝ်ႁၵ်ႉမၼ်းမိူၼ်ၼၼ်ဝႃႈ ဝႆႉၸႂ်မိူၼ်လုၵ်ႈၼင်ႇၵဝ်ဝႃႈၼၼ်။ ၸဝ်ႈတေႇဝတၢတ်ႈၼၼ်ႉ ပဵၼ်ၼႆႉပဵၼ်ၼွင်ႉမေး ၵွပ်ႈပိူဝ်ႈဢီးလူလႄႈ ႁွင်ႉၶဝ်ႈမႃးၼႂ်းသႃႇသၼႃႇဝႃႈ။ သင်ဝႃႈဢမ်ႇႁွင်ႉၶဝ်ႈမႃးၼႂ်းသႃႇသၼႃႇ ပဵၼ်ၶုၼ်တေႇဝတၢတ်ႈၼႆႉ မၼ်းတေလႆႈပဵၼ်ၶုၼ်ၼင်ႇၵဝ်ႇၼၼ်ႉ။ ပေႃးမၼ်းပဵၼ်ၶုၼ်ၼႆႉ ၶႅၼ်းတေႁၢႆႉၸၢမ်းလိူဝ် မၼ်းပဵၼ်ၸဝ်ႈတေႇဝတၢတ်ႈၼင်ႇၵဝ်ႇဝႃႈၼၼ်။ ပေႃးပဵၼ်ၼၼ်မႃးၼႆ ၼႂ်းၵမ်ႇၽႃႇ 100,000 ၼႆႉ မၼ်းတေတူၵ်းၼႃႇလၢႆးဝႃႈ မၼ်းတေဢမ်ႇလႆႈၽုတ်းၵိူတ်ႇၶိုၼ်ႈမႃးဝႃႈ ၼႂ်းၵမ်ႇၽႃႇ 100,000 လုၵ်ႈၼႆႉ။ ၵွပ်ႈပိူဝ်ႈမၼ်းၼမ်ၼႃႇလႄႈ ၽြႃးပဵၼ်ၸဝ်ႈဢီးလူမၼ်းၼႆလႄႈ မၼ်းတေလႆႈ တြႃးၼႂ်းလုၵ်ႈၼႆႉ ၼႂ်းၼင်ႇၵဝ်ႇ ပေႃးဢမ်ႇၸႂ်ႈၼႆ ထၢင်ႇ 99,999 လုၵ်ႈၼႃႇ လႄႈတူၵ်းၼႃႈလၢႆးၼႆႉ။ ၵွပ်ႈပိူဝ်ႈဢီးလူလႄႈ ၸင်ႇလႆႈႁွင်ႉၶဝ်ႈမႃးၼႂ်းသႃႇသၼႃႇ ၵွပ်ႈပိူဝ်ႈၽွၼ်းလီ ဢၼ်တေလႆႈမႃး ၶုၵ်းၸႂ်လႆႈ ဝူၼ်ႉၶုၵ်းၸႂ်လႆႈ ၵုမ်ႇၽြႃးပဵၼ်ၸဝ်ႈ တြႃးသင်ႇၶႃႇပဵၼ်ၸဝ်ႈ လႆႈမႃးႁဵတ်းသမထၼႆႉ ၵွပ်ႈပိူဝ်ႈၵုသူဝ်ႇၼၼ်ႉၼႃႇ။ ဝၢႆးသေၼၼ်ႉမႃး မၼ်းၵေႃႈသမ်ႉၶိုၼ်း ဝူၼ်ႉၽိတ်းလႄႈ တီႈဢၼ်ၼၼ်ႉမႃးယွမ်း မႃးၵၼ်ႇတေႃးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈမႃႇၼမၼ်းသေႃးၼႆႉ ၵွပ်ႈပိူဝ်ႈၽွၼ်းလီဢၼ်ၼႆႉၼင်ႇၵဝ်ႇ သမ်ႉတေဢွၼ်ႁႂ်ႈမၼ်း မႃးပဵၼ်ပၸ်ႉၸေႇၵပုတ်ႉထလႄႈ လႆႈမၵ်ႉလႆႈၶူဝ်ၵၼ်ၼင်ႇၵဝ်ႇဢႃႈ။ ပၸ်ႉၸေႇၵပုတ်ႉထၼႆႉ မၼ်းဢမ်ႇၸၢင်ႈသွၼ်ပိူၼ်ႈဢႃႈ၊ မၼ်းလႆႈတြႃးႁင်းၵူၺ်းၼႆႉ ဢမ်ႇၸၢင်ႈမီးသႃႇဝၵ မီးလုၵ်ႈၼွင်ႉတပႄး ၼႆႉ တေႇဝတၢတ်ႈၼႆႉ တေလႆႈပဵၼ်ပၸ်ႉၸေႇၵပုတ်ႉထၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းဝႃႈ တေပိုင်ႈဢိင်သင်တႄႉ ပိုင်ႈဢိင်တႃႇၼ ၵေႃႈဢမ်ႇပဵၼ်တီႈဢၼ်ယဝ်ႉၸႂ်၊ ပိုင်ႈဢိင်လွင်ႈသိၼ်သီႇလၼႆႉၵေႃႈ ဢမ်ႇပဵၼ်တီႈဢၼ်ယဝ်ႉၸႂ်၊ ပိုင်ႈဢိင်သမထၽႃႇဝၼႃႇၼႆႉၵေႃႈ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ တေပိုင်ႈဢိင်သင်လႆႈ လိူဝ်သေတြႃးၼႆႉ ဢမ်ႇမီးဢႃႈ တေပိုင်ႈဢိင်မၼ်း။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ဢၼ်ထွတ်ႈဢၼ်မျၢတ်ႈဢႃႈ။ တြႃးၼႆႉ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးဝႃႈ၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးဝႃႈ။ ပေႃးႁၼ်တြႃး ႁၼ်တုၵ်ႉၶၵေႃႈ ပွင်ႇဝႃႈႁၼ်တြႃးဝႃႈ၊ ႁၼ်ၽြႃးဝႃႈ။ ပေႃးႁၼ်တုၵ်ႉၶၵေႃႈ ပွင်ႇဝႃႈႁၼ်တြႃး ႁၼ်ၽြႃးဝႃႈ။ ပေႃးႁၼ်ၸဵပ်းၵေႃႈ ပွင်ႇဝႃႈႁၼ်ၽြႃးတြႃးၼင်ႇၵဝ်ႇဝႃႈ။ ပေႃးၵူဝ်ၸဵပ်း ၵူဝ်တုၵ်ႉၶၵေႃႈ ပွင်ႇဝႃႈၵူဝ်တြႃးဝႃႈ ၵူဝ်ၽြႃးဝႃႈ။ ၸွင်ႇဝႃႈယႃႇပေၵူဝ် ဢၼ်ၸဵပ်းဢၼ်ၵႅၼ်ႇၼၼ်ႉ ပေႃးဢမ်ႇပဵၼ်ၼၼ်ၼႆ ႁဝ်းတေ ဢမ်ႇပူၼ်ႉႁေပွၵ်ႈၼၼ်ႉၼႃႇ။ ပေႃးႁဝ်းဢမ်ႇယၢမ်ႈႁဵတ်းၵၢၼ်ဝိပသ်သၼႃႇ ပေႃးႁဝ်းႁဵတ်းၵၢၼ်ဝိပသ်သၼႃႇ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ ဝႃႈၼၼ် ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ဢမ်ႇပႆႇလႆႈမၵ်ႉလႆႈၽူဝ်ႇတိူဝ်းၼႆၵေႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼင်ႇၵဝ်ႇဝႃႈ။ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၼႂ်းမိူင်းသႃႇဝတ်ႉထိၼႆႉ တိုၼ်းသေၼႆႉမီးယူႇ 50 60 လၢၼ်ႉၼႃႇ။ ဢၼ်တီႈပဵၼ်ဢရိယႃႇၵႂႃႇၼႆႉ မီးပဵၼ် 40 လၢၼ်ႉပၢႆ၊ တီႈပဵၼ်လွင်ႈဢရိယႃႇ ပဵၼ်ပုတ်ႉထသႃႇသၼႃႇၼႆႉ မီး 10 လၢၼ်ႉဝႃႈ၊ တီႈပဵၼ်တၢင်ႇၵိူင်းတၢင်ႇသႃႇသၼႃႇၼႆႉ မီးယူႇ 10 လၢၼ်ႉဝႃႈ။ 60 လၢၼ်ႉၼႆႉ တိုၼ်းသေမီးယူႇ 80 လၢၼ်ႉဝႃႈ။ ဢၼ်ပဵၼ်ဢရိယႃႇ မီး 60 လၢၼ်ႉ ဢၼ်ပဵၼ်သေႃးတႃႇပၼ်ႇ တီႈဢၼ်ၸၼ်ႉတႅမ်ႇမၼ်းၼၼ်ႉ ပဵၼ်လွင်ႈသေႃးတႃႇပၼ်ႇၼႆႉ 10 လၢၼ်ႉဝႃႈ။ ဢၼ်ပဵၼ်ၵိူင်းတၢင်ႇၸိူဝ်ႉတၢင်ႇလွင်ႈၼႆႉ မီး 10 လၢၼ်ႉဝႃႈ။ တိုၼ်းသေမီး 80 လၢၼ်ႉၼႆႉ ပဵၼ်ဢရိယႃႇ 60 လၢၼ်ႉဝႃႈ။ ပုတ်ႉထပဵၼ်သင်ၼႃႇ ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတဝႃႈ။ ၸဵပ်းဢမ်ႇၸႂ်ႈၵဝ် ဢၼတ်ႉတဝႃႈ။ တုၵ်ႉၶ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတဝႃႈ။ ၼႆႉဝႃႈပဵၼ်ၵူၼ်းပုတ်ႉထသႃႇသၼႃႇ။ ဢၼ်ႁဝ်းမႃးၽိုၵ်းယူႇ ၽွင်းယၢမ်းလဵဝ်ၵေႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးႁဝ်းၵူဝ်တုၵ်ႉၶ ၵူဝ်ၸဵပ်းၼႆႉ ပွင်ႇဝႃႈႁဝ်းဢမ်ႇပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးႁဝ်းဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶ ႁူမ်ၸူမ်းတႃႇတေႁပ်ႉမၼ်းလႆႈသေႇသေႇၼႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ။ သွင်ဢၼ်ႁဝ်းမႃးၼင်ႈတြႃး ၽွင်းယၢမ်းလဵဝ်ၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းဢမ်ႇပဵၼ်ဢႃႈ ၵူၼ်းပုတ်ႉထသႃႇသၼႃႇၼႆႉ။ ဝႃႈၸွမ်းမၵ်ႉႁုင်ႇတိၼ်ႇ ဝႃႈၸွမ်းသဵၼ်ႈႁေႃႁိူၼ်း ဝႃႈၸွမ်းဝႂ်ၵိူတ်ႇ ဝႃႈၸွမ်းၽိင်ႈထုင်းၼႆႉ ဢမ်ႇၸႂ်ႈပဵၼ်ၵူၼ်းပုတ်ႉထသႃႇသၼႃႇတႄႉ။ ၵူၼ်းပုတ်ႉထသႃႇသၼႃႇတႄႉၼၼ်ႉ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ႁဝ်းမႃးၼင်ႈၽွင်းယၢမ်းလဵဝ်ၼၼ်ႉၼႃႇ ထမ်းမီးၵေႃႈႁၼ်ၼႆႉ ႁၼ်သင် ႁၼ်တုၵ်ႉၶ။ ထမ်းၸႂ်ႈၵေႃႈႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်ၸဵပ်း။ ထမ်းၸႂ်ႈၵေႃႈႁူႉ ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႈၵေႃႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယႂ်ႇ ပဵၼ်လူႉ။ ထမ်းၸႂ်ႈၵေႃႈႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယႂ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးႁဝ်းလႆႈႁဵတ်းၸိူင်ႉၼႆ ႁၼ်ၸိူင်ႉၼႆ ၼမ်ယဝ်ႉၼမ်ထႅင်ႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ၸဵပ်းတုၵ်ႉၶၼၼ်ႉၼႃႇ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ။ ၶႂ်ႈၸဵပ်းၵေႃႈၸဵပ်း ၶႂ်ႈတုၵ်ႉၶၵေႃႈတုၵ်ႉၶ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းပဵၼ်ၵဝ်ၼႆ မၼ်းလူဝ်ႇၸဵပ်း၊ ပေႃးမၼ်းပဵၼ်ၵဝ်ၼႆ မၼ်းလူဝ်ႇတုၵ်ႉၶ ၵဝ်လူဝ်ႇသင်ႇလႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၵဝ်လႄႈ မၼ်းၵေႃႈၸဵပ်း။ ပေႃးမီးၸဵပ်းၵေႃႈမီးၵဝ်၊ ပေႃးမီးၵဝ်ၵေႃႈမီးၸဵပ်းဢႃႈ၊ ပေႃးမီးတုၵ်ႉၶၵေႃႈမီးၸဵပ်းဢႃႈ၊ ပေႃးမီးတုၵ်ႉၶၵေႃႈမီးၵဝ်ဢႃႈ၊ ပေႃးမီးၵဝ်ၵေႃႈမီးတုၵ်ႉၶ တီႈတႄႉဢႃႈ။ ပေႃးဢဝ်ၵဝ်ဢွၵ်ႇၵေႃႈ တုၵ်ႉၶၵေႃႈဢမ်ႇမီးဢႃႈ။ မၼ်းမႃးတီႈႁူဝ်ၵေႃႈဢမ်ႇမီးႁူဝ်၊ မႃးတီႈမိုဝ်းၵေႃႈဢမ်ႇမီးမိုဝ်း၊ မႃးတီႈၶႃၵေႃႈဢမ်ႇမီးၶႃ၊ မႃးတီႈတူဝ်ၵေႃႈဢမ်ႇမီးတူဝ်၊ မႃးတီႈၵူၼ်ႈၵေႃႈဢမ်ႇမီးၵူၼ်ႈ၊ မႃးတီႈတွင်ႉၵေႃႈဢမ်ႇမီးတွင်ႉ၊ မႃးတီႈၸႂ်ၵေႃႈဢမ်ႇမီးၸႂ်၊ မႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈဢမ်ႇမီး ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်းဢေႃႈ ၼႆၵေႃႈ ဢၼ်ၼႆႉပဵၼ်ၵၢၼ်ဝိပသ်သၼႃႇ။ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈမႃးၼႆၵေႃႈ လွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ လွင်ႈတၢင်းၸႂ်ၽူင်ႉ ၸႂ်ပိဝ် မၼ်းဢမ်ႇမီးဢေႃႈၼႃႇ။ မၼ်းမႃးတီႈလႂ်သဵင်ႈသဵင်ႈဢေႃႈ။ ၸဵပ်းမီးတီႈလႂ်ၵေႃႈ ၸႂ်မီးတီႈၼၼ်ႈၼႃႇ၊ တုၵ်ႉၶမီးတီႈလႂ်ၵေႃႈ ၸႂ်မီးတီႈၼၼ်ႈၼႃႇ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းဢႃႈ၊ ႁဝ်းႁူႉၵမ်းလဵဝ်ၵမ်းၼႆႉ။ ၵူၺ်းၵႃႈ ဢၼ်ႁဝ်းႁၵ်ႉၼႃႇ မၼ်းသမ်ႉဢမ်ႇႁၵ်ႉႁဝ်းလူး။ မိူၼ်ႁဝ်းတေၸုၼ်ႉတၢင်းၼွၵ်ႈလႆႈၼႆႉ ပေႃးႁဝ်းဢမ်ႇပႆႇႁၼ်ႁဝ်းၼႆႉ ႁဝ်းဢမ်ႇပႆႇၸုၼ်ႉပိူၼ်ႈလႆႈ၊ ႁဝ်းတိုၵ်ႉၵႂႃႇဝူၼ်ႉလွင်ႈပိူၼ်ႈယူႇတိၵ်းတိၵ်းဢႃႈ။ ပေႃးႁၼ်ႁဝ်းမႃးၼႆႉ ပိူၼ်ႈၼႆႉႁၢႆသဵင်ႈဢႃႈ။ ႁိူၼ်းႁဝ်း လုၵ်ႈႁဝ်း ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း ၽူဝ်ႁဝ်း မေးႁဝ်း ၸိူဝ်းၼႆႉႁၢႆမူတ်းဢႃႈ။ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် မူတ်းမူတ်းဢႃႈ။ ပေႃးမီးယဝ်ႉၵေႃႈ ဢဝ်ၵဝ်ဢွၵ်ႇတိၵ်းတိၵ်းၵူၺ်း။ ဢၼ်ဢဝ်ၵဝ်ဢွၵ်ႇၼၼ်ႉ ပဵၼ်မၵ်ႉၵသဵတ်ႈၸႃႇ။ ပေႃးၵဝ်တူၵ်းၵႂႃႇယဝ်ႉၵေႃႈ ၸဵပ်းၵႅၼ်ႇတူၵ်းၵႂႃႇၵေႃႈ ႁၢႆၵႂႃႇ၊ ဢၼ်ၵူၼ်ႈၶိုၼ်ႈၵေႃႈ ႁၢႆၵႂႃႇ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈ ပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းပေႃးဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။